ဝူင်ႈၼႆႉ ၶၢဝ်ႇငၢဝ်း ပၢင်တိုၵ်းၼႂ်းမိူင်းတႆးႁဝ်း ၼႂ်းမိူင်းတႆးပွတ်းႁွင်ႇၼႆႉၵေႃႈ လႆႈယဵၼ်လူင်းၵႂႃႇဝႆႉၽွင်ႈယဝ်ႉၶႃႈၼႃႇ။ ၸုမ်းသၢမ်ပီႈၼွင်ႉၶဝ် ဢၼ်တိုၵ်းတေႃးမိူင်းတႆးပွတ်းႁွင်ႇ မိူဝ်ႈပူၼ်ႉမႃးၸိူဝ်းၼႆႉၵေႃႈ ယဵၼ်ၵႂႃႇၶၢဝ်းတၢင်း 20 ဝၼ်းပၢႆဢႃႉ ၸမ်လႆႈလိူၼ်မႃးၼႃႇ ဢမ်ႇပေႃးမီးၵၢၼ်တူင်ႉၼိုင်ဢီႈသင် တႄႉတႄႉဝႃႈဝႃႈ။ ယဝ်ႉၵေႃႈ ပၢင်တိုၵ်း ပၢင်သုၵ်ႉသၵ်ႉ လွင်ႈပွႆႇမၢၵ်ႇၸိူဝ်းၼႆႉတႄႉ မိူၼ်ၸိူင်ႉၼင်ႇ ၸုမ်းၵဝ်ႇသီႇသိုၵ်းမၢၼ်ႈၶဝ်တႄႉ တိုၵ်ႉၵႂႃႇပွႆႇမၢၵ်ႇဝႆႉယူႇၼႃႇ။ မိူၼ်ၸိူင်ႉမိူဝ်ႈသွင်သၢမ်ဝၼ်းပူၼ်ႉမႃးၼႆႉ တီႈၼမ်ႉၶမ်းၼႆႉၵေႃႈ လႆႈႁၼ်တိုၵ်ႉၵႂႃႇပွႆႇဝႆႉယူႇ ပဵၼ်တီႈပဵၼ်တီႈၼႆ။ ၸုမ်းၶွင်ႇသီႇသိုၵ်းမၢၼ်ႈၶဝ်တႄႉ ဢမ်ႇပႆႇသုတ်း ဢမ်ႇပႆႇထွႆ တိုၵ်ႉဝႃႈတေဢၢၼ်းၶိုင်ၵၢၼ်ဢဝ် ဢၢၼ်းမၢင်ႇၶိုၼ်းယူႇတိၵ်းတိၵ်း။ ပၢႆဢမ်ႇပေႃး မိၼ်းဢွင်ႇလၢႆႇ ဢွၵ်ႇမႃးလၢတ်ႈဝႃႈ ပၢင်တိုၵ်းတီႈဢၼ်ႁဵတ်းႁႂ်ႈၵူၼ်းမိူင်းလႆႈတုၵ်ႉၶၶၢၼ်ၸႂ် ၶၢမ်ႇၺႃးတၢင်းယၢပ်ႇတၢင်းၽိုတ်ႇၸိူဝ်းၼႆႉၵေႃႈ ယွၼ်ႉပိူဝ်ႈဝႃႈ ၸုမ်းၸၢဝ်းၶိူဝ်းၶဝ် ၸုမ်းသၢမ်ပီႈၼွင်ႉၶဝ် ႁဵတ်းပဵၼ်မႃးၼႆ။ ဢၼ်ၵူၼ်းမိူင်းလႆႈလူႉလႆႈတၢႆ လႆႈမၢတ်ႇၸဵပ်း လႆႈပဵၼ်ႁူဝ်ၸႂ်ၼၼ်ႉၵေႃႈ ပဵၼ်ယွၼ်ႉပိူဝ်ႈၸုမ်းၸၢဝ်းၶိူဝ်းၶဝ်ၼႆ တိုၵ်ႉဢွၵ်ႇမႃးလၢတ်ႈမိူဝ်ႈသွင်သၢမ်ဝၼ်းၼႆႉ။ ယဝ်ႉၵေႃႈ မီးလွင်ႈၵဵပ်းသဵၼ်ႈမၢႆၵူၼ်းၼႂ်းမိူင်း တႃႇတေၸတ်းၵၢၼ်ႁႂ်ႈမီးၵၢၼ်လိူၵ်ႈတင်ႈ ႁဝ်းတိုၵ်ႉဝႃႈၼႆထႅင်ႈၼႃႇ။ ၽႅၼ်ၵၢၼ်မိၼ်းဢွင်ႇလၢႆႇၶဝ် ပိူၼ်ႈတိုၵ်ႉတေမီးၵၢၼ်လိူၵ်ႈတင်ႈထႅင်ႈၼႆ။ လိူၵ်ႈတင်ႈဢဝ်ၽၢင်ႁၢင်ႈမၼ်း ႁႂ်ႈမၼ်းထုၵ်ႇမႅၼ်ႈၸွမ်းပိူင်ဝႃႈ ပေႃးႁဝ်းလႆႈယိပ်းဢႃႇၼႃႇၵႂႃႇၼႆၵေႃႈ ႁႂ်ႈလိူၵ်ႈတင်ႈၼႆ။ ဢၼ်ၼၼ်ႉတႄႉ မၼ်းပဵၼ်ၽၢင်ႁၢင်ႈႁဵတ်းၼႄ ၼႂ်းလုမ်ႈၾႃႉ ႁႂ်ႈပိူၼ်ႈ ႁႂ်ႈႁူႉဝႃႈ ႁဝ်းမႃးၸွမ်းပိူင်မၼ်းၼႆ ၸိူင်ႉၼႆဝႆႉ။ ဢၼ်ၼၼ်ႉတႄႉ ၵွပ်ႈပိူဝ်ႈဝႃႈ ပႃႇတီႇၵၢၼ်မိူင်း ၸုမ်းၼူၵ်ႉယုင်းၶဝ် ၸုမ်းသင်ၶဝ် ၸိူဝ်းၼၼ်ႉၵေႃႈ လူႉၵႂႃႇမူတ်းယဝ်ႉလႄႈ ယုပ်ႈၵႂႃႇမူတ်းယဝ်ႉ ယႃႉၵႂႃႇမူတ်းယဝ်ႉၼႃႇ။ ပႃႇတီႇဢၼ်တေထုၵ်ႇမႅၼ်ႈ ၶဝ်ႈလိူၵ်ႈတင်ႈၼၼ်ႉၵေႃႈ မၼ်းတေမီးၸုမ်းၶဝ် ဢၼ်ၶဝ်ႁၢင်ႈႁႅၼ်းဝႆႉဝႆႉၼႃႇ။ ဢၼ်ၼႆႉတႄႉ မၼ်းၵေႃႈ လွင်ႈၵၢၼ်မိူင်းၼႆႉ မၼ်းၵေႃႈ ဢမ်ႇၸၢင်ႈလၢတ်ႈသင်ယဝ်ႉၼႃႇ။ ၵေႃႈဝႃႈ တေႁဵတ်းၸိူင်ႉၼၼ် တေႁဵတ်းၸိူင်ႉၼႆ ႁဵတ်းၼႆၵေႃႈ တေႁဵတ်းၵႂႃႇၸိူင်ႉၼၼ်ၵူၺ်း။ ၵူၺ်းၵႃႈ ဢၼ်တီႈပဵၼ်ၵႂႃႇလႄႈၼႆႉ ယၢပ်ႇၼႃႇ၊ ၽိုၼ်ႉတီႈၵေႃႈ ဢမ်ႇၶဝ်ႈလႆႈတဵမ်တီႈ။ ယဝ်ႉၵေႃႈ ႁဵတ်းၶိုၼ်ႈမႃး ဢၼ်ဝႃႈၵေႃႈ တႃႇတေလိူၵ်ႈတင်ႈ ဢၼ်ဝႃႈၵေႃႈ တေမီးၸုမ်းၶဝ်ဝႆႉ၊ ၽႂ်ၵေႃႈ တေဢမ်ႇၶဝ်ႈႁူမ်ႈၸွမ်းၼႆ မၼ်းၵေႃႈ ဢမ်ႇၸၢင်ႈသင်လၢတ်ႈ တီႈၵေႃႈ ဢမ်ႇၸၢင်ႈမီးၽႅၼ်ၵၢၼ်ဢီႈသင်ၼႆၵေႃႈ ဢဝ်ၸိူဝ်းၼႆႉမႃးလၢတ်ႈဝႆႉၼႃႇ၊ လႄႈ တေပဵၼ်ၸိူင်ႉၼၼ်ၵႂႃႇဝႆႉ။ ၵဵဝ်ႇၵပ်းလွင်ႈၵဵပ်းသိုၵ်းၼႆၵေႃႈ လူင်ပွင်ၸိုင်ႈ မိၼ်းဢွင်ႇလၢႆႇၶဝ်ၵေႃႈ တေၵဵပ်းဝႃႈၼႆၼႃႇ၊ တေၵဵပ်း ၸုမ်းမၼ်းယိပ်းၵွင်ႈၵၢင်ႇၼႆႉ ၶႂ်ႈဝႃႈ တေၵဵပ်းၵူႈၸုမ်းဝႆႉ။ တေဝႃႈ ႁႂ်ႈၵဵပ်းတီႈၸုမ်းဢႃႈ၊ ဝႃႈပဵၼ်ၸုမ်းလႂ် ၸုမ်းလႂ် ၸုမ်းဝႃႉၶဝ် ၸုမ်းၵူဝ်းၵၢင်ႉၶဝ် ၸုမ်းတႆးၶဝ် ၸုမ်းမၢၼ်ႈၶဝ်ၼႆႉ ဢွၵ်ႇၼႆႉၵဵပ်းဢႃႈၼႃႇ။ တီႈၽႂ်တီႈမၼ်းၵေႃႈ ႁမ်ႉပေႃးဢမ်ႇႁူႉဝႃႈ တေၵဵပ်းၸိူင်ႉႁိုဝ်ၼႃႇ၊ ဢမ်ႇတိုၵ်ႉတေၵဵပ်းၵၼ်ယူႇတိၵ်းတိၵ်းၼႆ။ ၼႂ်းၽႅၼ်ၵၢၼ် ၸုမ်းၽႂ်ၸုမ်းမၼ်းၵေႃႈ လူဝ်ႇဢဵၼ်ႁႅင်း သိုဝ်ႈၽႂ်သိုဝ်ႈမၼ်း ႁႂ်ႈၵဵပ်းၼၼ်ႉၼႃႇ။ ပေႃးၵဵပ်းၵေႃႈ ၽွၼ်းယွၼ်ႈမၼ်း ဢၼ်ယၢမ်ႈႁၼ်မႃးၵေႃႈ ဢၼ်တၢင်းသုတ်းတႄႉ ပၢႆႈ ၼၼ်ႉၼႃႇ။ ပၢႆႈၵူၼ်း ဢၼ်ထၢင်ႇဝႃႈ တေလႆႈထုၵ်ႇၵဵပ်းၼၼ်ႉၼႃႇ ပၢႆႈႁဵမ်ၵႃႈ ဝၢင်းတီႈၵေႃႈ ပၢႆႈပဵၼ်ႁိူၼ်းပဵၼ်ႁိူၼ်းၵႂႃႇၵေႃႈမီးၼႆၸိူင်ႉၼၼ်။ ၵူၼ်းႁဝ်းၵေႃႈ ယွမ်းၵႂႃႇထႅင်ႈတိၵ်းတိၵ်းၼႆ။ ဢၼ်ၼႆႉၵေႃႈ တေသုၵ်ႉသၵ်ႉထႅင်ႈ၊ ၵူၼ်းႁဝ်းၵေႃႈ တေယွမ်းထႅင်ႈ တေပၢႆႈထႅင်ႈတိၵ်းတိၵ်းဢႃႈ။ မိူဝ်ႈလဵဝ်ၼႆႉ မၼ်းဢမ်ႇၶႂ်ႈမီးသင်ႁဵတ်းလႄႈၼႆ ၵူၼ်းႁဝ်းဢၼ်ယူႇၼႂ်းဢိူင်ႇၼႂ်းဝၢၼ်ႈႁဝ်း တီႈလႂ်တီႈ တီႈလႂ်တီႈၽႂ်တီႈမၼ်းၼႆႉ ပေႃးဢမ်ႇၶႂ်ႈမီးသင်ဢဝ်ၵႂႃႇ ၵိုတ်းတူဝ်ၵူၼ်းဢၼ် ဢမ်ႇၵႂႃႇလႆႈႁိုဝ် ၼၼ်ႉၵေႃႈ ၵူၼ်းမီးဢႃႇယုယဝ်ႉႁိုဝ် ႁဵတ်းၼႆၵေႃႈၼႃႇ ဢၼ်ယူႇၼႂ်းဢိူင်ႇၼႂ်းဝၢၼ်ႈၸိူဝ်းၼႆႉၵေႃႈ ႁဝ်းၵေႃႈ ဢမ်ႇတိုၵ်ႉတေမႃးၵဵပ်းၵၼ်ယူႇတိၵ်းတိၵ်းၼႆၼႆႉၵေႃႈ မၼ်းၵေႃႈပဵၼ်ဢၼ်သုၵ်ႉသၵ်ႉဝႆႉတႄႉတႄႉၵေႃႈ ၵဵပ်းဢၼ်ဝႃႈၼၼ်ႉ သမ်ႉၸႂ်ႈၸုမ်းလဵဝ်မႃးၵဵပ်းၶႃႈလူး။ မၢၼ်ႈၵေႃႈၵဵပ်း ၸုမ်းၸၢဝ်းၶိူဝ်းယူႇၼႂ်းပိုၼ်ႉတီႈၼၼ်ႉၵေႃႈဝႃႈၵဵပ်းၼႆ ၵဵပ်းတိၵ်းတိၵ်း တေၵဵပ်းၽႂ်ၵဵပ်းမၼ်းၼႃႇ။ ပေႃးပဵၼ်ၸိူင်ႉၼႆတႄႉ ႁဝ်းၵေႃႈလူဝ်ႇဢၼ်ၵၼ်ႁဵတ်းသိုၵ်းႁႂ်ႈမူတ်းဢဝ်ၼႃႇ ပေႃးၼၼ် ၼႂ်းမိူင်းတႆးႁဝ်းၼႆႉၼႃႇ ၼႂ်းမိူင်းၼႆႉၼႃႇ မၼ်းႁဵတ်းသိုၵ်းပႆႇလႆႈမူတ်း ႁႂ်ႈပဵၼ်သိုၵ်းမူတ်းဢႃႉၼႃႇ ၸွင်ႇတေပဵၼ်လႆႈၼႆ မဵဝ်းၼၼ်ႉ ၸုမ်းယိပ်းၵွင်ႈၵၢင်ႇႁဝ်း ၸွင်ႇလႆႈႁွင်ႉႁပ်ႉလႆႈၼႆ ၸိူင်ႉၼႆ ပေႃးပဵၼ်ၸိူင်ႉၼၼ်မႃးၼႆ ႁႂ်ႈပဵၼ်မူတ်းလႄႈ ဢမ်ႇလူဝ်ႇဝႃႈၽႂ် ဢမ်ႇလူဝ်ႇဝႃႈလၢႆၵေႃႉလၢႆၵေႃႉ ပဵၼ်သိုၵ်းမူတ်း ပေႃးပဵၼ်တႆး ႁဝ်းၵေႃႈပဵၼ်သိုၵ်းတႆးၼၼ်ႉၼႃႇ တႆးႁဝ်းၼႆႉၵေႃႈ ပဵၼ်သိုၵ်းတႆး လူဝ်ႇပဵၼ်သိုၵ်းတႆး တႆးႁဝ်းဢၼ်ယူႇၼွၵ်ႈပိုၼ်ႉတီႈ ဢၼ်တီႈသိုၵ်းတႆးႁဝ်း ဢမ်ႇၶဝ်ႈၵႂႃႇထိုင်ၸိူဝ်းၼၼ်ႉၵေႃႈ ပေႃးဝႃႈမီးတၢင်ႇၸုမ်းတၢင်ႇၸိူဝ်းမႃးၵဵပ်းၼႆၵေႃႈ ပေႃးဢမ်ႇၶႂ်ႈႁဵတ်းၸုမ်းပိူၼ်ႈၼၼ်ႉမႃးၵဵပ်းၵေႃႈ မႃး ဢၼ်ႁဵတ်းသိုၵ်းတႆးႁဝ်းၼၼ်ႉၼႃႇ။ သိုၵ်းတႆးႁဝ်းမီးၵႃႈလႂ်လႃႇ၊ သိုၵ်းတႆးႁဝ်း မီးတၢင်းလႂ်ၵေႃႈ ၵႂႃႇတၢင်းၼၼ်ႉၼႃႇ၊ ႁၼ်လီတၢင်းလႂ်ၵေႃႈ ၵႂႃႇတၢင်းၼၼ်ႉၼႃႇ။ သိုၵ်းတႆးႁဝ်းၵေႃႈ လူဝ်ႇလႆႈႁပ်ႉႁွင်းဝႆႉၼႃႇဝႃႈ ၸုမ်းဢၼ် ပီႈၼွင်ႉတႆးဢၼ်ယူႇၼႂ်းပိုၼ်ႉတီႈ ၸၢဝ်းၶိူဝ်း တၢင်ႇတီႈ ႁဵဝ်ႇလႄႈ ပိူၼ်ႈၵဵပ်းသိုၵ်း ဢမ်ႇၶႂ်ႈႁဵတ်းသိုၵ်းၼႆၵေႃႈ ၶႂ်ႈပၢႆႈမႃးၸူးႁဝ်းၼႆ မႃးႁဵတ်းၵၼ်ၼႆၼႆ ဢၼ်ၼႆႉ ႁဝ်းၵေႃႈလူဝ်ႇမီးၽႅၼ်ၵၢၼ်ဝႆႉၼႃႇ ႁွင်ႉႁပ်ႉဝႆႉၼႃႇ။ လိူဝ်သေၼၼ်ႉၵေႃႈ သင်ဝႃႈႁဝ်းလႆႈၵႂႃႇႁဵတ်းတႄႉ ႁဵတ်းသိုၵ်းတႄႉ ၸုမ်းတၢင်ႇၸုမ်း တၢင်ႇမူႇတၢင်ႇၸုမ်းတႄႉ ဢမ်ႇၸႂ်ႈၸိူဝ်ႉၶိူဝ်းတႆးၼၼ်ႉ ႁဝ်းပဵၼ်တႆးလႆႈၵႂႃႇႁဵတ်းသိုၵ်းၼႆ ပေႃးၵႂႃႇႁဵတ်းယဝ်ႉၵေႃႈ ႁဝ်းၵေႃႈလူဝ်ႇၶိုၼ်း ၶဝ်ႈၵႂႃႇၶိုၼ်း ၸုမ်းသိုၵ်းတႆးႁဝ်းၶိုၼ်းၵူၺ်း။ ၶိုၼ်းၶဝ်ႈၵႂႃႇၸူးၸုမ်းႁဝ်းၶိုၼ်း။ ပေႃးႁဝ်းႁဵတ်းၼၼ်ၼႆ သိုၵ်းၸုမ်းတႆးႁဝ်း မိူဝ်ႈမီးၵူႈတီႈၵူႈတီႈၼႆတႄႉ ႁဝ်းၶဝ်ႈၵႂႃႇၶိုၼ်းတီႈၸုမ်းတႆးႁဝ်းမူတ်းမူတ်းၼႆတႄႉ ပေႃးဢဵၼ်ႁႅင်းႁဝ်းယႂ်ႇမႃးၼႆတႄႉ ၸႃႉဢၼ်လဵၵ်ႉလဵၵ်ႉၸိူဝ်းၼၼ်ႉၵေႃႈ မၼ်းၵေႃႈတေႁၢႆၵႂႃႇႁဵတ်းၼၼ်ၵူၺ်း။ မၼ်းယူႇၼႂ်းၽႅၼ်ၵၢၼ် ၶူႈတေႃႇသူႈႁဝ်းၼၼ်ႉၼႃႇ ၽူႈၶဵၼ်ႁဝ်းၼၼ်ႉၼႃႇ။ ၽႂ်ၵေႃႈဢမ်ႇလူတ်း ၽႂ်ၵေႃႈဢမ်ႇယွမ်းၼႃႇ မိူဝ်ႈလဵဝ်ၼႆႉ ၽႂ်ၵေႃႈတေၶႂ်ႈသၢင်ႈဢႃႇၼႃႇ သိုဝ်ႈၽႂ်သိုဝ်ႈမၼ်း ႁႂ်ႈၵဵပ်းၵၼ်ဢဝ်ႁဵတ်းၼႆ တိၵ်းတိၵ်းၼၼ်ႉၼႃႇ။ မၼ်းၵေႃႈတေပဵၼ်ၸိူင်ႉၼၼ်။ မၼ်းလူဝ်ႇၵဵပ်းၶႃႈ။ ဢၼ်ပဵၼ်တႆးၼႆႉ မၼ်းလူဝ်ႇဝႃႈ ႁႃႈၵေႃႉ 10 ၵေႃႉ 20 ၵေႃႉ သင် မၼ်းလူဝ်ႇႁဵတ်းမူတ်းၼၼ်ႉၼႃႇ။ ဢဝ်သႂ်ႇၸရၢင်းမူတ်း ႁႂ်ႈႁဵတ်းၵႃႈၼၼ်ႉ ယူႇၵႃႈၼၼ်ႉ ၽိုၵ်းၵႃႈၼၼ်ႉ ယိုဝ်းၵႃႈၼၼ်ႉ ဢိူင်ႇၽႂ်ဢိူင်ႇမၼ်း။ ၸိူင်ႉဢၼ်ၸုမ်း SSPP ၶဝ် ႁဵတ်းပၢင်ၵုမ်မႃး မိူဝ်ႈဝၼ်းထီႉ 25 ၼၼ်ႉ ပွင်ႇၸႂ်တႄႉၵေႃႈၼႃႇ ႁဝ်းၵေႃႈတူၺ်းၼႂ်းၼႆႉဝႆႉၵေႃႈ ဢမ်ႇပႆႇႁၼ် ပိုၼ်ၽၢဝ်ႇမႃးပဵၼ်တၢင်းၵၢၼ်ၵေႃႈ ၼႂ်း SSPP ဢိၼ်ႇၾူဝ်ႇၵေႃႈ ဢမ်ႇႁၼ်ၵေႃႈၼႆႉၼႃႇ။ သင်ဝႃႈပဵၼ်ၸိူင်ႉၼၼ်တႄႉ ဢၼ်တီႈဝႃႈ ႁဵတ်းပၢင်ၵုမ်ၵၼ်တီႈမိူင်းၵိုင်ႁႂ်ႈလႄႈ တေၵဵပ်းသိုၵ်းၵူၼ်းမိူင်း ႁႂ်ႈထိင်းဢိူင်ႇၽႂ်ဢိူင်ႇမၼ်း ၸႄႈဝဵင်းၽႂ်ၸႄႈဝဵင်းမၼ်း ဝႃႈၼၼ်။ ၼႂ်းလၵ်းၵၢၼ်မၼ်းတႄႉ လီ ႁၼ်ၸွမ်းၵၼ်ၶႃႈၼႃႇ ၸိူင်ႉၼၼ်တႄႉ။ ၵူၺ်းၵႃႈ ႁဝ်းလူဝ်ႇၶိုင်ၸိုဝ်ႈ ႁဝ်းလူဝ်ႇယွၼ်ႇယၢၼ်းၸိုဝ်ႈၼႆတႄႉ ႁဝ်းၵေႃႈလူဝ်ႇလႆႈမီးၵေႃႈဝႃႈ ပေႃးႁဝ်းလႆႈႁဵတ်းဝႃႈ လူဝ်ႇလႆႈတဵမ် 50 ၼႆၵမ်းလဵဝ် ႁိုဝ် ဝၢင်းၵေႃႈ မၼ်းမီးၼႃႇ တဵမ် 50 ၵေႃႈဢမ်ႇပဵင်း လိူဝ် 50 ၵေႃႈဢမ်ႇပဵင်း ၼႆ ဢိူင်ႇလႄႈဢိူင်ႇ ႁူဝ်ၵူၼ်းမၼ်းမိူၼ်ၵၼ်ၼႆ ႁဝ်းၵေႃႈ မၼ်းၶပ်ႉၶိုင်လႄႈလႄႈ မီးၵႃႈၵေႃႈၵႃႈၼၼ်ႉ ဢိူင်ႇ 20 ၵေႃႉၵေႃႈလီ 30 ၵေႃႈလီ 50 ၵေႃႈလီ 70 ၵေႃႈလီ မီးၼမ် ႁဵတ်းၼမ်မီးၵႄႇ ႁဵတ်းၵႄႇၼႆ မၼ်း ႁဝ်းၵေႃႈၽႅၼ်ႇမျႃႉၵၼ်မၼ်းလႄႈ။ ၵူၺ်းၼႃႇ ႁဝ်းလူဝ်ႇမီးပိူင် ႁဝ်းၵမ်းလဵဝ်ဝႃႈ လူဝ်ႇထိင်းဢိူင်ႇၽႂ်ဢိူင်ႇမၼ်း ၸႄႈဝဵင်းၽႂ်ၸႄႈဝဵင်းမၼ်းၼႆ လူဝ်ႇႁဵတ်းၼႆႁဵတ်းၼႆၼၼ်ႉတႄႉ ဢၼ်ၼၼ်ႉတႄႉ မၼ်းသၢင်ႇထုၵ်ႇၶႃႈၼႆႉၼႃႇ။ ႁၼ်လီဝႃႈသၢင်ႇထုၵ်ႇ ႁဵတ်းၵႂႃႇၵူႈတီႈ လၢမ်းၵႂႃႇၵူႈတီႈၵူႈတီႈ ႁဵတ်းတူၺ်းႁေ တီႈၼိုင်ႈၵွၼ်ႇ ၸႄႈဝဵင်းၼိုင်ႈၵွၼ်ႇ ဢိူင်ႇၼိုင်ႈၵွၼ်ႇ ႁဵတ်းတူဝ်ယၢင်ႇမၼ်း ၽၢင်ႁၢင်ႈမၼ်းၵွၼ်ႇ ပဵၼ်ၸိူင်ႉမႃးၼႆ ပေႃးဝႃႈမၼ်းၶႅမ်ႉ မၼ်းၸိုဝ်ႈ မၼ်းၶႅမ်ႉတႄႉၼႆ ႁဝ်းၵေႃႈလၢမ်းၵႂႃႇလီလီၶႃႈၼႆႉ လၢမ်းၵႂႃႇ လၢမ်းၵႂႃႇ ၸႄႈဝဵင်းယဝ်ႉ ၸႄႈဝဵင်းၸပ်းၵၼ်ၼေႃႈၵႂႃႇ ၵေႃႈ မၼ်းတေႁဵတ်းၵၼ်ၵူႈမဵဝ်းဢႃႈ။ ႁဝ်းတေႁဵတ်းၵၢင်ႈၽဵတ်ႉၶဵၼ် ဢၼ်တေမႃးသုၵ်ႉသၢၵ်ႉၼႂ်းမူႇႁဝ်းၶႃႈၵေႃႈလႆႈ၊ ဢၼ်ပိူၼ်ႈတႃႇတေမႃးၵဵပ်းၼႆၵေႃႈ ႁဝ်းၵေႃႈၵဵပ်းဝႆႉ ဢဝ်ပဵၼ်တီႈႁဝ်းယဝ်ႉၵေႃႈလႆႈၼႆ။ ဢၼ်ၼႆႉမၼ်းၵေႃႈတေပဵၼ်ႁဵတ်းၵၢင်ႈဢၼ်ၼႆႉဢႃႈ၊ မၼ်းယႃႇလွတ်ႈလႆႈ။ ဢၼ်ၼႆႉတႄႉ ႁဵတ်းၵႂႃႇႁႂ်ႈမၼ်းလီလီလႄႈ၊ ႁဵတ်းၵႂႃႇႁႂ်ႈမၼ်းလီလီ ႁႂ်ႈမၼ်းသၢင်ႇထုၵ်ႇ ႁႂ်ႈမၼ်းမႅၼ်ႈ။ ယႃႇပေ ပေႃးႁဝ်းဢမ်ႇတၢၼ်ႇလီတဵၵ်းတဵင်ၵၼ် ၸိူင်ႉၼင်ႇတႃႇပူၼ်ႉမႃး ယဝ်ႉၵေႃႈ ႁဵတ်းႁႂ်ႈၸဝ်ႈၼႃႈတီႈပိုၼ်ႉတီႈမၼ်းၼၼ်ႉ ႁဵတ်းၵိၼ်ၽွင်ႈ။ ပေႃးဝႃႈယွၼ်းမႃးၵႃႈၼႆႉၵႃႈၼႆႉၼႆ ဝၢင်းၵေႃႉၵေႃႈဢဝ် ၵႂႃႇဢုပ်ႇၵၼ်ႁေ ပၼ်ၵႃႈၸႂ်ႉၸၢႆႇၵၼ်ႁေၼႆၵေႃႈ ယဝ်ႉၵႂႃႇပဵၼ်လၢႆးႁဵတ်းၼၼ်ႁဵတ်းၼႆၼႆႉ မၼ်းမီးၼႃႇ ၵူႈပွၵ်ႈၼႃႇ။ ပေႃးယႃႇႁႂ်ႈပဵၼ်ၸိူင်ႉၼၼ် ႁဵတ်းႁႂ်ႈပဵၼ်ၵၢၼ်တႃႇၸိူဝ်ႉတႃႇၶိူဝ်းတႄႉတႄႉၼႆ ပေႃးဝႃႈပဵၼ်တႃႇၸိူဝ်ႉတႃႇၶိူဝ်း တႃႇပိုၼ်ႉတီႈလိၼ်ႁဝ်းတႄႉတႄႉ ဢုပ်ႉပိူင်ႇႁဝ်းတႄႉတႄႉၼႆတႄႉ ဢၼ်ပိူၼ်ႈပၢႆႈၵႂႃႇၸိူဝ်းၼၼ်ႉၵေႃႈ ၼင်ႇႁိုဝ်ပိူၼ်ႈလႆႈၶိုၼ်းမႃး ၵမ်ႉထႅမ်ၶိုၼ်းၼႂ်းဢိူင်ႇႁဝ်း ၼႂ်းၸႄႈဝဵင်းႁဝ်း တေႁဵတ်းႁိုဝ်ၼႆ ႁွင်ႉၵၼ်ဢုပ်ႇၵၼ်ၼႆ ဢၼ်ၼၼ်ႉမၼ်းပဵၼ်လႆႈ ပေႃးႁႂ်ႈပဵၼ်တႄႉတႄႉၼႃႇ။ ဢၼ်ပၢႆႈၵႂႃႇႁဵတ်းၵၢၼ်တၢင်ႇတီႈသီႇလႄႈၼၼ်ႉၵေႃႈ ဝၢင်းတီႈမၼ်းၵေႃႈ ဢမ်ႇၸႂ်ႈဝႃႈမၼ်းၶႂ်ႈၵႂႃႇၵဝ်ႇ ၵႂႃႇၵေႃႈ ဢမ်ႇၸႂ်ႈဝႃႈမၼ်းတေၶႅမ်ႉၵႄႈၵႃႈႁိုဝ်ၵဝ်ႇ ၶႅၼ်းၶိုၼ်းၶႂ်ႈမိူဝ်းတီႈၵဝ်ႇ ပေႃးမိူဝ်းတီႈၵဝ်ႇ ဢမ်ႇတေၺႃးၵဵပ်းသိုၵ်းၸိူင်ႉၼၼ်ၸိူင်ႉၼၼ် ၸိူင်ႉၵႂႃႇပူၼ်ႉမႃးၸိူင်ႉၼၼ် ႁဝ်းယႃႇပေႁႂ်ႈပဵၼ် ႁဝ်းလူဝ်ႇဢိင်လင်ၽင်လွင်ႈၵၼ် ဢဝ်လၢႆးလီ လၢႆးထုၵ်ႇ လၢႆးမႅၼ်ႈ လၢႆးတြႃး လၢႆးတႄႉတႄႉမၼ်း ဢုပ်ႇၵၼ် ဢုပ်ႉပိူင်ႇၵၼ် ႁဵတ်းၵႂႃႇ ဢိူင်ႇၽႂ်ဢိူင်ႇမၼ်း ၸႄႈဝဵင်းၸႄႈဝဵင်းမၼ်း လူဝ်ႇၶဝ်ႈဢွၵ်ႇၵၼ် လီလီငၢမ်းငၢမ်း ႁႂ်ႈမၼ်းပွင်ႇၸႂ် ႁႂ်ႈမၼ်းပဵၼ်ၵၢၼ်မိူင်းတႄႉတႄႉ ၵၢၼ်ဢုပ်ႉပိူင်ႇႁဝ်းတႄႉတႄႉၼႆလႄႈ မၼ်းတေပဵၼ်ၼႃႇ။ ပေႃးႁဝ်းႁဵတ်းၼႆ ႁဝ်းႁဵတ်းၵေႃႈႁဵတ်းပႅပ်ႇလူမ်လူမ် ပႅပ်ႇဢၼ်ၵိၼ်ၸူႉၵိၼ်လၢပ်ႈၵၼ် တင်ႈတႄႇၸၼ်ႉပူႇၵၢင်ႉပူႇႁဵင် ၶိုၼ်ႈမႃးတေႃႇထိုင်ၸႄႈဝဵင်းဢီႈသင် ပၼ်ပဵၼ်ဢဝ်ၸိူင်ႉဢၼ်ပူၼ်ႉမႃးၸိူင်ႉၼၼ်တႄႉ မၼ်းလႆႈလွင်ႈႁေ မၼ်းလႆႈလွင်ႈ ၵူၼ်းဢၼ်မီးၼမ်ႉၸႂ်ႁဵတ်းၵေႃႈ ဢမ်ႇၶႂ်ႈမီးၼႃႇ။ ႁဵတ်းၼႆတႄႉ မၼ်းဢွင်ႇၼၼ်ႉၼႃႇ မၼ်းဢွင်ႇႁေ မၼ်းတေမႃးသမ်ႉတိူမ်းၵၼ် တီႈႁဵတ်းၼႆ ၵူၼ်းဢၼ်မီးငိုၼ်းၵေႃႈ သႂ်ႇငိုၼ်းလႆႈဢႃႈ၊ ၵူၼ်းဢၼ်မီးငိုၼ်းၵေႃႈ ပၢႆႈႁဵတ်းၼႆၼၼ်ႉၼႃႇ။ ႁဝ်းၵေႃႈ ဢမ်ႇလႆႈၵူၼ်းႁၢင်ႈတႄႉတႄႉ။ ၵွပ်ႈပိူဝ်ႈၼၼ် ပေႃးႁဵတ်းႁႂ်ႈမၼ်းလီလီ ႁႂ်ႈမၼ်းသိုဝ်ႈသိုဝ်ႈ ၸႂ်ၶႅမ်ႉၶႅမ်ႉ ႁႂ်ႈမီးတြႃးၽဵင်ႇပဵင်း ပဵၼ်တႃႇၸိူဝ်ႉၸၢတ်ႈတႄႉတႄႉၼႆတႄႉ ၵူၼ်းဢၼ်ယူႇတၢင်ႇတီႈသီႇလႅၼ်ၸိူဝ်းၼၼ်ႉၵေႃႈ ဢိူင်ႇၽႂ်ဢိူင်ႇမၼ်း ၸႄႈဝဵင်းၽႂ်ၸႄႈဝဵင်းမၼ်း မိူဝ်းၸွႆႈၵၼ် ၼႆ မၼ်းၵေႃႈတေပဵၼ်ၼႃႇ။ ၵမ်းၼႆႉ လွင်ႈၵႃႈၸႂ်ႉၸၢႆႇ ၼႂ်းသိုၵ်းႁဝ်း ဢၼ်ယူႇၼႂ်းဢိူင်ႇၼႂ်းၸႄႈဝဵင်းၼၼ်ႉ တေဢဝ်ၵႃႈလႂ်မႃး တေဢဝ်သင်မႃးလဵင်ႉၵၼ် ၼႆၸိူင်ႉၼႆၵေႃႈ မိူၼ်ၸိူင်ႉၵူၼ်းၵႂႃႇႁဵတ်းၵၢၼ်မိူင်းထႆးၼႆႉ ယႃႇပေတူၺ်းပူၼ်ႉမၼ်းပႅတ်ႈလႄႈၼႃႇ။ ၸၢင်ႈႁဵတ်းၵၢၼ်လႆႈ ၵူႈဝၼ်းၵူႈဝၼ်းၸိူင်ႉၼၼ် ၸွႆႈၵၼ်ၵမ်ႉထႅမ်မႃးလႄႈ ဢိူင်ႇၽႂ်ဢိူင်ႇမၼ်း ၸႄႈဝဵင်းၽႂ်ၸႄႈဝဵင်းမၼ်း ဢဝ်လၢႆးၸိုဝ်ႈမၼ်း ဢဝ်လၢႆးၸိုဝ်ႈၵူၼ်းတႆး ဢၼ်မႃးယူႇၼွၵ်ႈဝၢၼ်ႈၼွၵ်ႈမိူင်းႁဵတ်းၵၢၼ်ၼၼ်ႉ ဢိူင်ႇၼႆႉမီးလၢႆၵေႃႉ ဝၢၼ်ႈၼႆႉမီးလၢႆၵေႃႉ ၸိုဝ်ႈသင် လုၵ်ႈၽႂ် ၵႂႃႇယူႇတီႈလႂ် ႁဵတ်းၵၢၼ်တီႈလႂ် မိူင်းထႆးတီႈလႂ်ၼႆ ႁဝ်းလူဝ်ႇၵပ်းသိုပ်ႇၵပ်းသၢၼ်ၵၼ် ႁႂ်ႈလႆႈလႆႈ ႁႂ်ႈလႆႈလႆႈ။ ၼိုင်ႈဢိူင်ႇၼႆႉ မၼ်းၶႂ်ႈမီးပဵၼ် 40-50 ဢိူဝ်ႈ မၢင်တီႈၼႆႉၼႃႇ မၢင်ဢိူင်ႇၼႆႉၼႃႇ မၢင်ဢိူင်ႇၼႆႉ ၶႂ်ႈပဵၼ်ပၢၵ်ႇၸိူင်ႉၼႆၼႃႇ ဢမ်ႇႁူႉ။ ဢၼ်ၵႂႃႇႁဵတ်းၵၢၼ်မိူင်းပိူၼ်ႈၼႆႉ ဢၼ်ၵႂႃႇမီးလၢႆးလႆႈၼႆႉ ႁဝ်းၵေႃႈလူဝ်ႇဢဝ်ၸရၢင်းမူတ်းမူတ်းဢႃႈ ၸိူင်ႉၼႆ ၸၢင်ႈယူႇၼႂ်းမိူင်းၵေႃႈ ဢဝ်ၸရၢင်း ၸၢင်ႈဢၼ်ယူႇၼွၵ်ႈဝၢၼ်ႈၼွၵ်ႈမိူင်းၵေႃႈ ႁဵတ်းၵၢၼ်ဢဝ်ၸရၢင်းႁေ မိူဝ်းၼႃႈမႃး ပေႃးတေႁဵတ်းၵၢၼ်ႁဝ်းၵႂႃႇၼႆ တႃႇတေၵမ်ႉထႅမ်ၵၼ် လွင်ႈငိုၼ်းလွင်ႈတွင်း လွင်ႈဢၼ်ယူႇၼႂ်းဢိူင်ႇၽႂ်ဢိူင်ႇမၼ်း ၸႄႈဝဵင်းၽႂ်ၸႄႈဝဵင်းမၼ်း ဢၼ်လူဝ်ႇၵိၼ်လူဝ်ႇၸၢႆႇလူဝ်ႇၸႂ်ႉၼၼ်ႉၵေႃႈ တင်း ဢၼ်ၸိူဝ်းၼႆႉၵေႃႈ လူဝ်ႇၵဵပ်းၵၼ်ႁေ ပဵၼ်ၸိူဝ်းဢိူင်ႇၽႂ်ဢိူင်ႇမၼ်း ၵဵပ်းၸိူင်ႉႁိုဝ် ၸႄႈဝဵင်းၽႂ်ၸႄႈဝဵင်းမၼ်း ၵဵပ်းၸိူင်ႉႁိုဝ် ႁႂ်ႈသူင်ႇၶိုၼ်းမိူဝ်းၵမ်ႉထႅမ် ၵူၼ်းသိုၵ်းႁဝ်း ဢၼ်ယူႇၼႂ်းဢိူင်ႇႁဝ်း ယူႇၼႂ်းၸႄႈဝဵင်းႁဝ်းၼႆႉ ႁႂ်ႈပူႇၵၢင်ႉပူႇႁဵင်ၶဝ် ႁႂ်ႈႁူဝ်ၸုမ်းၶဝ် ၼႂ်းဢိူင်ႇလႂ်ဢိူင်ႇၼၼ်ႉ ၶိုင်ၵၢၼ်ၽႂ်မၼ်းဝႆႉ။ ငိုၼ်းၵေႃႈ မၼ်းလူဝ်ႇႁူႉလႃႈ မၼ်းတေဢမ်ႇႁူႉ မၼ်းတေဢမ်ႇႁူႉ မၼ်းတေဢမ်ႇဢွၵ်ႇၼွၵ်ႈတၢင်းႁင်းၵႃႈႁိုဝ်။ ပူႇၵၢင်ႉပူႇႁဵင် ႁဵတ်းၸရၢင်းႁႂ်ႈမၢၼ်ႇမၢၼ်ႇမႅၼ်ႈမႅၼ်ႈ မိူဝ်းထိုင်ၵႃႈႁိုဝ် သိုၵ်းၵူၼ်းမိူင်းႁဝ်းၼႂ်းဢိူင်ႇၼႆႉ မီးၵႃႈႁိုဝ် မီး 30 ၼႆ 50 ၼႆ လူဝ်ႇၸႂ်ႉၸၢႆႇၸိူင်ႉႁိုဝ်ၼႆ မၼ်းၸွႆႈၵၼ်ၼႃႇၼႆ။ ၵူႈသိုဝ်ႉမၢၵ်ႇၵွင်ႈပႆၵႅတ်ႇၶႄၼႆ ၼင်ႇၵွင်ႈပဵၼ်လႆႈလႄႈ ၼမ်ၼမ်ၵႄႇၵႄႇ မၼ်းပဵၼ်လႆႈလႄႈ လိူဝ်ၼၼ်ႉ သုၼ်ႇၵၢင်ၵေႃႈ ႁႃၽွင်ႈ ႁိုဝ်ထိုင်ၽွင်ႈၼႆ ႁဝ်းၵေႃႈၸွႆႈၵၼ်ၵႂႃႇ ၵူႈၽၢႆႇၵူႈတၢင်း ဢိူင်ႇလႂ်ဢိူင်ႇလႂ်ၼႆ မၼ်းလႆႈၼႃႇ။ ဢၼ်ၼႆႉ လီႁဵတ်းဢၼ်ၼႆႉ ပေႃးႁဝ်းလၢတ်ႈ မီးပၢႆးဝူၼ်ႉၼႆ မီးပၢႆးဝူၼ်ႉႁႂ်ႈလၢႆလၢႆႁႂ်ႈလႅမ်ႈ ႁဵတ်းတႄႉ ၸွႆႈၵၼ်ၶပ်းၶိုင်တႄႉတႄႉၼႆ ပေႃးဢမ်ႇပဵၼ်ၼႆၵေႃႈ မၼ်းတေပိူၼ်ႈၼင်ႇတီႈပူၼ်ႉမႃးၵႂႃႇၼႆ မၼ်းပေႃးၵႅၼ်ႇၶႅင်ၵႃႈႁိုဝ်။ ပေႃးႁဝ်းႁဵတ်းဢဝ်ၼႂ်းဢိူင်ႇလႂ်ဢိူင်ႇၼၼ်ႉ ၸႄႈဝဵင်းလႂ်ၸႄႈဝဵင်းၼၼ်ႉ ႁႂ်ႈၸမ်ၸႂ်ၵၼ် ႁႂ်ႈႁႄႉၵင်ႈၵူႈၸိူဝ်ႉၵူႈမဵဝ်းလႆႈၼႆတႄႉ မၼ်းၵေႃႈတေပဵၼ်ဢဵတ်ႇႁႅင်းၶွင်တႆး ဢဵတ်ႇႁႅင်းၶွင်ႁဝ်း။ ပေႃးမိူင်းတႆးၵမ်ႈၼမ်ၼႆႉ ႁဝ်းႁဵတ်းဢၼ်လႂ်ၵႂႃႇ ၵူႈတီႈၵူႈတီႈၼႆႉ ဢၼ်ယူႇၼႂ်းတႆးႁဝ်း ဢၼ်ယူႇၼႂ်းပိုၼ်ႉတီႈ ပေႃးတင်းၼႂ်းပိုၼ်ႉတီႈပိူၼ်ႈၸိူဝ်းၼၼ်ႉႁႃႉၼႆၵေႃႈ ႁဝ်းယွၼ်းလႆႈ ႁဝ်းယွၼ်းလႆႈ ႁဝ်းပိုၼ်ၽၢဝ်ႇၵၼ်လႆႈ။ ၶဝ်ဢမ်ႇလႆႈမႃးထိုင်တီႈႁဝ်းသေတႃႉ ႁဝ်းဝႃႈ ပဵၼ်ၵူၼ်းတႆးႁဝ်းၼႆႉ တေၵမ်ႉထႅမ်ႁဝ်းၸိူင်ႉၼႆၼႆႉ ၶႂ်ႈမႃးႁဵတ်းသိုၵ်းၵေႃႈ မႃးတီႈႁဝ်းၼႆႉ။ ပေႃးတၢင်ႇၸိူဝ်ႉ မူႇတၢင်ႇၸုမ်း ၵႂႃႇၵဵပ်းသူၵၼ်ၼၼ်ႉ သူၵေႃႈဝႃႈ ႁဝ်းသႂ်ႇတရၢင်းၵႂႃႇတီႈၼႆႈဝႃႈ ၸုမ်းၼႆႉ ႁဝ်းတေႁဵတ်းလႆႈၼႆ ဝႃႈၸိူင်ႉၼႆမႃး။ တင်းႁဝ်းၵေႃႈ သိုၵ်းတႆးႁဝ်းၵေႃႈ ၵႅၼ်ႇၶႅင် ဢဵၼ်ႁႅင်းယႂ်ႇၼႆႉ မိူဝ်ႈတၢင်ႇမူႇတၢင်ႇၸုမ်း တၢင်ႇၸၢဝ်းၶိူဝ်း ပဵၼ်ၸိူင်ႉၼႆမႃး ႁဝ်းၵေႃႈလူဝ်ႇပဵၼ်ၸိူင်ႉၼႆမႃးၼႃႇ၊ ႁဝ်းၵေႃႈလူဝ်ႇႁဵတ်းၸိူင်ႉၼႆၼႃႇ။ ပေႃးႁဝ်းဢမ်ႇႁဵတ်းႁၢင်ႈလႃးလႃး မၼ်းဢမ်ႇလႆႈလႄႈ။ ပေႃးလၢႆးလီမႃး ႁဝ်းၵေႃႈႁဵတ်းလၢႆးလီ၊ မိူဝ်ႈလဵဝ်မၼ်းသုၵ်ႉၼႃႇ မၼ်းသုၵ်ႉ မၼ်းသုၵ်ႉဢေႃႈ မၼ်းမီးမၢႆမီႈ ပၵ်းပိူင်ဢီႈသင်ဢေႃႈ မၼ်းသုၵ်ႉမူတ်းဢႃႈ။ မၼ်းဢဝ်ဢႃႇၼႃႇထိူၼ်ႇ ဢႃႇၼႃႇပၢႆၵွင်ႈ ႁႂ်ႈဝႃႈႁင်းၽႂ်ႁင်းမၼ်းၼၼ်ႉၼႃႇ။ မိူဝ်ႈလဵဝ်ၼႆႉ ပဵၼ်ၸိူင်ႉၼၼ်ၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ၼႆ မိူၼ်ၼင်ႇမၢင်ၵၼ်ၼေႃႈ ၼႆႉ ဢၼ်ပေႃးလႆႈတၢႆ လႆႈလူႉ လႆႈသုမ်း လႆႈၵွႆၼႆႉ ပေႃးယဝ်ႉမႃး ဢမ်ႇယဝ်ႉမႃးၼႆ ဝႃႈ ၵွပ်ႈၸုမ်းၼၼ်ႉၼႆႉ ဢမ်ႇၸႂ်ႈၸုမ်းႁဝ်းလူင် ၵွပ်ႈၸုမ်းၼၼ်ႉ ႁဝ်းမႃးဝႃႈၵၼ် ပႅပ်ႇငၢႆႈငၢႆႈ ႁဵတ်းၼႆၵေႃႈမီး။ ဢၼ်လႂ်ၼႃႇတႄႉတႄႉ ႁႂ်ႈပဵၼ်ၵူၼ်းမိူင်းဢၼ်ၼႆႉ ဢၼ်ၼႆႉၼႃႇ မၼ်းလႆႈလႄႈ မႅၼ်ႈၼႆႉ ဢၼ်ၼႃႇတႄႉတႄႉ ပဵၼ်ၵူၼ်းမိူင်း တၢႆၵေႃႈတၢႆၵႂႃႇ ၸဵပ်းၵေႃႈၸဵပ်းၵႂႃႇ သုမ်းၵေႃႈသုမ်းၵႂႃႇ ၼႆႉ ႁႂ်ႈပဵၼ်ႁူဝ်ပၢၵ်ႇႁူဝ်ႁဵင်မႃးၼႆႉ ဢဝ်သုမ်းၼႆႉၼႃႇ။ ၽႂ်ၵေႃႈဢမ်ႇႁပ်ႉၽိတ်းၶျွပ်ႈ ၽႂ်ၵေႃႈဢမ်ႇမႃးၶၢမ်ႇႁၢင်ႈၼႆႉ ပေႃးပဵၼ်ၵႂႃႇၵေႃႈ ပဵၼ်ၵႂႃႇၸိူင်ႉၼၼ်ၵူၺ်း။ ဢၼ်ၼႆႉ ပေႃးႁဝ်းဢမ်ႇဢဝ်ဢဵၼ်ႁႅင်းႁဝ်းၼႆႉ တၢင်းဢဵၼ်ႁႅင်းတၢင်းႁူႉႁဝ်း ဢဵၼ်ႁႅင်း ဢၼ်ႁဝ်းယုပ်ႈယွမ်းၼႆႉၵေႃႈ လူဝ်ႇမႄးႁဵတ်းႁႂ်ႈပေႃးၶိုတ်းၶိင်ႇၶိုတ်းယၢမ်းၶိုတ်းပၢၼ်မၼ်းၼႆႉၵေႃႈ မၼ်းလူဝ်ႇဝၢႆႇၼႃႈၸူးၵၼ် ႁႂ်ႈဢုပ်ႇၵၼ်ၼၼ်ႉၼႃႇ။ ပေႃးလႆႈႁဵတ်းတႄႉတႄႉၼႆ ၵူၼ်းၼႆႉလူဝ်ႇၼႃႇၼႆႉ လူဝ်ႇၼႃႇႁဵတ်းၵၢၼ်မိူင်းဝႃႈ ႁဵတ်းၵၢၼ်သိုၵ်းဝႃႈ ႁဵတ်းၵၢၼ်ၵူႈမဵဝ်းၼႆႉ ဢၼ်ႁဝ်းလူဝ်ႇႁဵတ်းၼႆႉ မၼ်းလူဝ်ႇၼႃႇ မၼ်းလူဝ်ႇႁဵတ်းၼႃႇ ပေႃးလႆႈႁဵတ်းတႄႉၼႃႇ လူဝ်ႇႁဵတ်းႁႂ်ႈထူဝ်ႈထူဝ်ႈထိုင်ထိုင် ႁႂ်ႈၵႂၢင်ႈၵႂၢင်ႈ ႁႂ်ႈၵႂႃႇထိုင်ႁွတ်ႈၵူႈတီႈ။ ၸိူင်ႉၼႆၵေႃႈ ႁဝ်းလူဝ်ႇယူႇၼႂ်းမိုဝ်းႁဝ်းဝႆႉၵွၼ်ႇ ယူႇၼႂ်းဢႃႇၼႃႇႁဝ်းဝႆႉၵွၼ်ႇ။ ႁဝ်းႁွမ်ႁႅင်းလၢႆလၢႆၵေႃႈ ပေႃးႁဝ်းၶပ်းၶိုင်ၸွမ်းၼႃႈၵၢၼ် ၵႂႃႇၸွမ်းၶိင်ႇၸွမ်းယၢမ်းၼၼ်ႉ မၼ်းပဵၼ် ႁဵတ်းၵႂႃႇ ၶိုင်ၵႂႃႇ ႁွမ်ႁႅင်းၵႂႃႇ ႁဵတ်းၵႂႃႇ ၶိုင်ၵႂႃႇ ၽိုၵ်းၵႂႃႇၼႆႉ ႁႂ်ႈပဵၼ်ပိူင်လဵဝ်ၵၼ်ၵႂႃႇ ၵူႈတီႈၵူႈတီႈ တႆးၼႆႉၼႆႉ မၼ်းၵေႃႈ တေၶိုၼ်ႈယႂ်ႇမႃး။ မၼ်းၸဝ်ႈႁဝ်းလဵဝ် ပႂ်ႉတူၺ်းၸုမ်း ဢၼ်ၼၼ်ႉ ၵဵပ်းသိုၵ်းဝႃႈ ၸုမ်းဢၼ်ၼႆႉ ၵဵပ်းသိုၵ်းဝႃႈ ပိူၼ်ႈႁဵတ်းၼၼ် ပိူၼ်ႈႁဵတ်းၼႆ ၼႂ်းဝၼ်းဝၼ်းၵေႃႈ ဢဝ်ၶၢဝ်ႇဢၼ်ပိူၼ်ႈႁဵတ်းမႃးဢွၵ်ႇၼႄၵၼ် ႁဵတ်းၼႆ တိၵ်းတိၵ်းၵေႃႈလႆႈ မၼ်းတေၵႄႈပၼ်ႁႃၶွင်ႁဝ်းလႆႈလႄႈၼႆ။ ပၼ်ႁႃၶွင်ႁဝ်းၵေႃႈ ႁဝ်းလူဝ်ႇၵႄႈဢဝ်ၵေႃႈယဝ်ႉ၊ ဢၼ်ၵၢၼ်ၼႃႈၵၢၼ် ႁဝ်းလူဝ်ႇႁဵတ်း ႁဝ်းၵေႃႈႁဵတ်းဢဝ်ၵေႃႈယဝ်ႉ၊ ႁဝ်းၵေႃႈလူဝ်ႇဢုပ်ႇၵၼ်၊ ႁဝ်းၵေႃႈလူဝ်ႇမီးၽႅၼ်ၵၢၼ်ၼႆႉ ႁေႃးပၼ်ၵူၼ်းမိူင်း ဢုပ်ႇပၼ်ၵူၼ်းမိူင်း လၢတ်ႈၵႂႃႇၼႂ်းသိုဝ်ႇ ၼႂ်းၶၢဝ်ႇ ဢွၼ်ႇလၢႆး သင်သင်။ ၸုမ်းႁဝ်းႁဵတ်းၸိူင်ႉၼႆ ႁဝ်းလူဝ်ႇၶိုင်ၸိူင်ႉၼႆ ႁဝ်းလူဝ်ႇသူၼ်းတူမ်ၸိူင်ႉၼႆၼႆ ၽၢႆႇၵၢၼ်မိူင်း ၽၢႆႇၵၢၼ်သိုၵ်း လူဝ်ႇဢုပ်ႇၵၼ်ၼႆႉ ၶိုင်ၵႂႃႇ ၼႃႈတီႈၽႂ် ၼႃႈတီႈမၼ်း ၼႃႈၵၢၼ်ၽႂ် ၼႃႈၵၢၼ်မၼ်းၼႆႉ ဢၼ်ၼႆႉ မၼ်းတိုၼ်းတေလႆႈႁဵတ်းဢႃႈ၊ မၼ်းယႃႇလွတ်ႈလႆႈၶႃႈ။ မိူဝ်းၼႃႈမႃးၼႆႉ မၼ်းတေပဵၼ်ၵႂႃႇၸိူင်ႉႁိုဝ် ဝႃႈၼင်ႇမိူင်းလွတ်ႈလႅဝ်းၵွၼ်းၶေႃၼႆႉ ၼၼ်ႉၵေႃႈ တေပဵၼ်ၽဵတ်ႉတူဝ်လႄႈ ပဵၼ်ဢီႈသင်ၵေႃႈယဝ်ႉ ႁဝ်းတိုၼ်းလႆႈႁၢင်ႈႁႅၼ်းၼႃႇ။ ႁဝ်းတိုၼ်းလႆႈႁၢင်ႈႁႅၼ်းၼႃႇ။ ပဵၼ်ၽဵတ်ႉတူဝ်လႄႈ ဢၼ်ဝႃႈၵေႃႈ ပေႃးဝႃႈ လူင်ပွင်ၸိုင်ႈၵၢင် ၶိုၼ်ႈမႃးႁဵတ်းလႄႈ ၵူႈမူႇၵူႈၸုမ်းၼႆႉ ပေႃးယွမ်းႁပ်ႉၵၼ်လႆႈယူႇၼႆၵေႃႈ ၵေႃႈတေပဵၼ်ၵႂႃႇ၊ မၼ်းၵေႃႈတေပဵၼ်ၵႂႃႇ ႁေမွၵ်ႈၸူဝ်ႈၶၢဝ်းၼိုင်ႈ ၼႆၵေႃႈ မၼ်းလႆႈဢဝ်လႄႈ ပိူဝ်ႈတႃႇတေႁႂ်ႈပၢင်တိုၵ်း ဢၼ်သုၵ်ႉယုင်ႈၼႂ်းမိူင်းတႆး လၢႆမူႇလၢႆၸုမ်းၼႆႉ ႁႂ်ႈပေႃးယဵၼ်ၵႂႃႇၼႆ ႁူပ်ႉၵၼ်ၵႂႃႇယူႇၵႂႃႇ မွၵ်ႈၵႃႈႁိုဝ် မၢႆမီႈႁဝ်းတေပဵၼ်ၸိူင်ႉႁိုဝ်၊ လူင်ပွင်ၸိုင်ႈၵၢင်ၼႆႉ မၼ်းတေလႆႈဢုပ်ႉပိူင်ႇၸိူင်ႉႁိုဝ်၊ ၸုမ်းၸၢဝ်းၶိူဝ်း တီႈပႂ်ႉတီႈမၼ်း ၽႂ်တေလႆႈဢုပ်ႉပိူင်ႇၸိူင်ႉႁိုဝ်၊ ၶွပ်ႇၶဵတ်ႇမီးၵႃႈႁိုဝ်။ ဢၼ်ၼႆႉ ႁဝ်းထိုင်ၶိင်ႇယၢမ်းၼၼ်ႉ ႁဝ်းလူဝ်ႇမႃးဢုပ်ႇၵၼ်လႆႈလႄႈၼႆ။ ပေႃးထိုင်ၶိင်ႇယၢမ်း ႁဝ်းမႃးဢုပ်ႇၵၼ်လႆႈ။ ၵူၺ်းၼႃႇ ပိုၼ်ႉတီႈႁဝ်း ႁဝ်းၵေႃႈလူဝ်ႇပိူင်ႇဝႆႉ ဢုပ်ႉဝႆႉ။ ဢၼ်သုၼ်ၵၢင်ၼၼ်ႉ ဢၼ်ၽၢႆႇလူင်ပွင်ၸိုင်ႈ တေဢုပ်ႉပိူင်ႇသုၼ်ၵၢင်ၼၼ်ႉ တေလႆႈႁဵတ်းႁိုဝ်ၵႂႃႇၼႆၵေႃႈ ႁဵတ်းၵႂႃႇလႄႈ ႁႂ်ႈမၼ်းၸႅတ်ႈၸၢင်ႇ ၸိူင်ႉဢၼ်သူယၢမ်ႈဝႃႈၵၼ်ၼၼ်ႉလႄႈ။ ၾႅတ်ႇတရႄႇၵေႃႈ ႁႂ်ႈၸႅတ်ႈၸၢင်ႇ လၢႆပိူဝ်ႇသႅၼ်ႉၼႆၵေႃႈ ႁႂ်ႈၸႅတ်ႈၸၢင်ႇၶိုၼ်ႈမႃးၼၼ်ႉၼႃႇ ႁဝ်းဝႃႈ ႁႂ်ႈၸႅတ်ႈၸၢင်ႇ ႁိုဝ် ၸႅတ်ႈၸၢင်ႇၼမ်ၵႃႈၵေႃႈလီၵၼ်ၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ၶိုၼ်ႈမႃး ပေႃးပိုၼ်ႉတီႈႁဝ်း ႁဝ်းၵေႃႈဢုပ်ႉပိူင်ႇလႆႈ ႁဝ်းမီးသိုၵ်းႁဝ်းလႆႈ ႁဝ်းမီးၵၢၼ်မိူင်းႁဝ်းလႆႈ ၶွင်ႁဝ်း ဢူဝ်ႈ ပဵၼ်သုၼ်ႇၼႂ်းပိုၼ်ႉတီႈႁဝ်း ဢၼ်သုၼ်ၵၢင်ၵေႃႈ ဝႃႈထႅင်ႈၵမ်းၼႆ မၼ်းတေပဵၼ်ၵႂႃႇၼႂ်းလၢႆးတၢင်း ဢၼ်တႃႇတေလွတ်ႈလႅဝ်းသဝ်းၶေႃၶွင်ႁဝ်းၼႆႉၵေႃႈ တေပဵၼ်သဵၼ်ႈတၢင်းမၼ်းၵႂႃႇၼၼ်ႉၼႃႇ။ ဢၼ်ၼၼ်ႉၼႃႇ ႁဝ်းယႃႇပေၼႄတူၵ်းၸႂ်ဝႃႈ မိူင်းတႆးၵေႃႈတေပဵၼ်မိူင်းၶႄႇဝႃႈ မိူင်းတႆးၵေႃႈတေပဵၼ်ဢႃႇၼႃႇပိူၼ်ႈ ၸုမ်းၼၼ်ႉၸုမ်းၼႆႉ ယႃႇပေၼႄၵႂႃႇတူၵ်းၸႂ်ၵႆၼႃႇ ဢႃႇလႃႇ။ ႁဝ်းလူဝ်ႇႁၢင်ႈႁႅၼ်းဝႆႉ လုမ်ႈၾႃႉပိူၼ်ႈတေလႆႈမႃးၵႄႈၶႆပၼ်ၽွင်ႈဝႆႉ မိူင်းတႆးၼႆႉ မၼ်းၸၢင်ႈယဝ်ႉ တိူၼ်ႁဝ်း ၽႂ်ပေႉၵွင်ယူႇႁေလႄႈ ဢုပ်ႉၵႂႃႇတီႈလႂ်တီႈၼၼ်ႈၼႆႉ သၢင်ႈမဵဝ်းမဵဝ်းမႃး ဢဝ်မၢႆမီႈၸဝ်ႈၵဝ်ႇမဵဝ်းမဵဝ်းၶိုၼ်ႈမႃး ဢဝ်ၸွမ်ပိဝ်ၸဝ်ႈၵဝ်ႇတူၵ်းမဵဝ်းမဵဝ်းမႃးၼႃႇ မၼ်းၸၢင်ႈယဝ်ႉပိူဝ်ႈဢၼ်ၼႆႉ မၼ်းၸၢင်ႈယဝ်ႉပိူဝ်ႈဢၼ်ၼႆႉ။ ယႃႇပေၼႅတ်ႈတူၵ်းၸႂ်ၼႃႇလႃႈ။ ႁဵဝ်းၵေႃႈ ႁၢမ်ႈပေႃးၵူဝ်ၼႃႇ လိုမ်းၼႃႈတီႈၶွင်ၸဝ်ႈၵဝ်ႇပႅတ်ႈ လိုမ်းၸိူဝ်ႉၸၢတ်ႈၸဝ်ႈၵဝ်ႇပႅတ်ႈ ႁဵတ်းႁဝ်းႁိုဝ်ၵေႃႈ သုမ်းဢဝ်ၼႆ ယႃႇပေဝႃႈၸိူင်ႉၼၼ်။ မၼ်းၸႂ်ႈ မၼ်းမီးတႄႉလႄႈ မီးသဵၼ်ႈတၢင်းမၼ်းတႄႉလႄႈ မၼ်းပဵၼ်တိုဝ်ႉတၢင်းဢၼ်လီၵႂႃႇၼႆၼႆႉ တီႈဢၼ်ပဵၼ်မႃးၸိူင်ႉၼၼ်ၼႆႉ မၼ်းလီတႃႇႁဝ်းတႃႇတႆးတႄႉတႄႉၼႆႉ မၼ်းထိုင်ၶၢဝ်းယၢမ်း ႁဝ်းလူဝ်ႇမႃးလၢတ်ႈၵႂၢမ်းဢၼ်ၸိုဝ်ႈဢၼ်ၸႂ်ႈ ဢၼ်ႁဝ်းလႆႈၶၢမ်ႇၶီႇၼဵၵ်းတဵၵ်းတဵင်မႃး ဢၼ်ႁဝ်းလူဝ်ႇလႆႈမႃးၼႆႉ ႁဝ်းလၢတ်ႈလႆႈတဵမ်သူပ်းတဵမ်ပၢၵ်ႇ လုမ်ႈၾႃႉၵေႃႈ ပိူၼ်ႈတႃတူၺ်းမႃးဢဝ် ၼႂ်းမိူင်းႁူမ်ႈတုမ်ႁဝ်းၼႆႉ ႁဝ်းၵေႃႈလူဝ်ႇၶိုတ်းၶိုတ်းတၼ်းတၼ်း မီးတၢင်းႁူႉတၢင်းႁၼ်ၼႆ လၢတ်ႈႁႂ်ႈပိူၼ်ႈ ၸႅင်ႈၸႅင်ႈလႅင်းလႅင်း မၢၼ်ႇမၢၼ်ႇမႅၼ်ႈမႅၼ်ႈၼၼ်ႉၵူၺ်း။ မိူဝ်ႈလဵဝ်ၼႆႉ ႁဝ်းလူဝ်ႇႁဵတ်းၸိူင်ႉၼၼ်ၵူၺ်း။ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈၵူၼ်းမိူင်းႁဝ်းၵေႃႈလူဝ်ႇဢွၵ်ႇမႃးလၢတ်ႈၼႃႇ ဝႃႈမိူင်းႁဝ်းၼႆႉပဵၼ်ၸိူင်ႉၼႆ တိုၼ်ႇၶိုၼ်ႈမႃးၼႆႉ ဢမ်ႇႁူႉဝႃႈတေလႆႈၵႂႃႇႁဵတ်းၵၢၼ် ဢမ်ႇႁူႉၼႆႉ တိုၼ်ႇၶိုၼ်ႈမႃး ဢမ်ႇႁူႉဝႃႈတေလႆႈၵႂႃႇၵၢၼ် ဢမ်ႇလႆႈၵႂႃႇၼႆႉ တိုၼ်ႇၶိုၼ်ႈမႃး ဢမ်ႇႁူႉဝႃႈ လုၵ်ႈဢွၼ်ႇႁဝ်းတေလႆႈၵႂႃႇႁူင်းႁဵၼ်း လႆႈၵႂႃႇႁူင်းႁဵၼ်းၼႆႉ ၵမ်းမၢၵ်ႇလူင်တူၵ်းမႃးဝႃႈ ၵမ်းမၢင်ၸိူင်ႉၼၼ်ၸိူင်ႉၼႆဝႃႈ ၵူၼ်းမိူင်းၼႆႉ ယၢပ်ႇယၢၼ်းၶၢၼ်ၸႂ် ၸိူင်ႉၼႆၸိူင်ႉၼႆၼႆႉ ဢၼ်ၼႆႉမၼ်းၽိတ်းဢိတ်း ပိူၼ်ႈၵေႃႈဢဝ်ၸႂ်သႂ်ႇ ပိူၼ်ႈၵေႃႈပဵၼ်ၼွင်ႉတႃႉႁဝ်း ပိူၼ်ႈၵေႃႈပဵၼ်ႁူင်ႇႁဝ်း ၵူၼ်းဝၢၼ်ႈၵူၼ်းမိူင်းဢႃႈ ဝႃႈၼၼ်ၵမ်း လုမ်ႈၾႃႉမၼ်းၵေႃႈတူၺ်းယူႇ ၸိူင်ႉၼၼ်ၼႃႇ။ ၵူၺ်းၼႃႇ ႁဝ်းၵေႃႈယႃႇပေၼႃႇထိုဝ်ႁေ ယူႇမူႇတူဝ်ၶူမ်ႈမူႇႁၢင်ႈ ယူႇၵႂႃႇၸိူင်ႉၼႆၵေႃႈ ၸိူင်ႉၵေႃႈ ပဵၼ်ၵႂႃႇၸိူင်ႉၼႆ တႄႉပဵၼ်ယူႇတႄႉ ၽႂ်ၵေႃႈပဵၼ်ၼႃႇ ယႃႇပေႁႂ်ႈလႆႈတုၵ်ႉၶၵေႃႈ ယႃႇပေႁႂ်ႈလႆႈႁဵတ်းၼႆႁဵတ်းၼႆၵေႃႈၼႆ ဢေႃႈ ႁဝ်းယႃႇပေဝႃႈၸိူင်ႉၼၼ်ၼႃႇလႃႈၼႃႇ။ ဢၢႆႈၵၢၼ်တႆးႁဝ်းၼႆႉ မၼ်းတိုၵ်ႉပဵၼ်မႃးၶၢဝ်းယၢမ်းဢၼ်လူဝ်ႇလႆႈႁဵတ်းၼၼ်ႉၼႆဝႃႈ မိူဝ်ႈလဵဝ်ၼႆႉ လူဝ်ႇလႆႈဢုပ်ႇၵၼ်ၼၼ်ႉၼႃႇဝႃႈ ၼႃႇ ၽူႈမီးဢမ်းၼၢတ်ႈၶဝ်ၼႆႉ လူဝ်ႇဝၢင်းၽႅၼ်ၵႂႃႇၵမ်းလဵဝ်ၼႆႉ ဢိူင်ႇလႄႈဢိူင်ႇ ၸႄႈဝဵင်းလႄႈၸႄႈဝဵင်း။ မိူဝ်ႈလဵဝ်ႁဝ်းမႃးၽွမ်ႉ မိူဝ်ႈဝႃးၼႆႉၵေႃႈ မီးၶၢဝ်ႇၸုမ်းသၢမ်ၶဝ်မႃးႁူမ်ႈၶိုၼ်း ၸုမ်းၼိုင်ႈၼႆၵေႃႈ ပဵၼ်ဢၼ်လီ ပေႃးႁူမ်ႈၵၼ်ၼႆၵေႃႈ လူဝ်ႇႁဵတ်းၵၢၼ်ၼေႃႈ။ ဢမ်ႇၸႂ်ႈမႃးႁူမ်ႈၵၼ်ၼႃႇ မၼ်းၶိုၼ်းပႃးၵၼ်ၵႂႃႇ ၸိူင်ႉဢၼ်မိူဝ်ႈၶဝ်ၵႂႃႇ မိူဝ်ႈ 14 ပီၵႂႃႇၼႆႉ ဢမ်ႇၸႂ်ႈၼႃႇ။ ၶိုၼ်းမႃးႁူမ်ႈၵၼ် ၶိုၼ်းႁဵတ်းၵၢၼ်ၶိုၼ်း မိူၼ်ၸိူင်ႉမိူဝ်ႈ တေမႃးမၢင်မႃး ႁဵင်ၵႂႃႇ 64 ၼၼ်ႉၼႃႇ ၶိုၼ်းတေၶိုၼ်းမႃးၸိူင်ႉၼၼ် ဢဝ်ႁႂ်ႈၸႂ် ႁႂ်ႈပႅတ်ႈ ၸႂ်ဢၼ်မိူဝ်ႈ ၸႂ်ဢၼ်ၵူၼ်းလူင်ႁဝ်း မိူဝ်ႈ 14 ပီၵႂႃႇၵေႃႈ လူဝ်ႇဢဝ်ၸႂ်မဵဝ်းၼၼ်ႉ ဢဝ်ပႅတ်ႈႁႂ်ႈမၼ်းမူတ်း မၼ်းၸႂ်လႄႈ လူဝ်ႇၶိုၼ်းမႃးႁႂ်ႈၶိုၼ်းမိူၼ်ဢၼ်ၵဝ်ႇ ဢၼ်ၸိုဝ်ႈဢၼ်ၸႂ်တႄႉတႄႉ ယႃႇမႃးၸွႆႈၵၼ်ႁဵတ်း။ ဢၼ်ႁဝ်းလူဝ်ႇႁဵတ်းၵႂႃႇထႅင်ႈၼၼ်ႉ မီးသင်၊ ႁဝ်းလူဝ်ႇၵႂႃႇႁူမ်ႈႁွမ်းၸိူင်ႉႁိုဝ်၊ ႁဝ်းလူဝ်ႇၵႂႃႇၶိုင်ၸိူင်ႉႁိုဝ်ၼႆ လူဝ်ႇႁဵတ်းဝႆးဝႆး လူဝ်ႇတိုၼ်ႇတူဝ်ဝႆးဝႆး။ တႄႉတႄႉၵမ်းလဵဝ် ၶႅၵ်ႇမိူဝ်ႈလဵဝ်ၼႆႉၼႃႇ မၼ်းတိုဝ်ႉတၢင်းမၼ်းလီၼႃႇဝႃႈ မၼ်းမႅၼ်ႈၼႃႇဝႃႈၼႆ မၼ်းသိုၵ်းမႃးၸိူင်ႉၼၼ်ၼႆ ပေႃးဢမ်ႇသိုၵ်းမႃးၸိူင်ႉၼၼ်ၼႆ ပေႃးမၢၼ်ႈၶဝ်ဢမ်ႇတႅၵ်ႇၶၼ်မႃး ၸိူင်ႉၼႆ ပေႃးဢမ်ႇမီး PDF ၶဝ် NUG ၶဝ်ၵိူတ်ႇၶိုၼ်ႈမႃးၼႆလႄႈ တႃႇတႆးတေလႆႈလုၵ်ႉၶိုၼ်ႈမႃး လၢတ်ႈတဵမ်ပၢၵ်ႇတဵမ်သူပ်း လွင်ႈဝၢၼ်ႈလွင်ႈမိူင်းတႆးႁဝ်းၼႆလႄႈ ယဝ်ႉၵၼ် မီးတၢင်းမၼ်းၼႆၼႃႇ မၢၼ်ႈၵေႃႈဢိုၼ်ၵၼ် လွႆးလွႆးလွႆးၵေႃႈ ၵွႆးၵႂႃႇ ႁဵတ်းၼႆၵေႃႈႁဵတ်းၼႆ ၵတ်ႉၵႃႈလႃႈၼႆ ပဵၼ်တိုဝ်ႉတၢင်းဢၼ်လီၶွင်ႁဝ်းတႄႉတႄႉၼႆ တီႈမၢၼ်ႈၶဝ်မႃးတႅၵ်ႇၵၼ်ႁဵတ်းၼႆ ပေႃးမၢၼ်ႈတႅၵ်ႇၵၼ်ပုပ်ႉၼႆၵေႃႈ ၸုမ်းသၢမ်ပီႈၼွင်ႉၼႆၵေႃႈ ဢွၵ်ႇမႃးၼၼ်ႉလႄႈ ဢွၵ်ႇမႃးၼႆၵေႃႈ ဢၼ်ၼၼ်ႉၵေႃႈ သြႃႇမၼ်းၵေႃႈ မၼ်းလူဝ်ႇဢႃႇၼႃႇ ဢုပ်ႉၼိူဝ်ၽႅၼ်ႇလိၼ်မိူင်းတႆးႁဝ်း ဢၼ်ၸပ်းလႅၼ်လိၼ်ၶဝ်လႄႈ ပဵၼ်မႃးၵေႃႈ တၢင်းၼႆႉ ၶႂ်ႈၵိုတ်းၵေႃႈၵိုတ်း ၶႂ်ႈလိုဝ်ႈၵေႃႈလိုဝ်ႈ ၼႆ ယူႇတီႈသြႃႇမၼ်းၵေႃႈ ဢၼ်ၼၼ်ႉၵေႃႈ ယဝ်ႉလႄႈ ၵၢၼ်ၽႂ်ၵၢၼ်မၼ်း ႁဵတ်းၵႂႃႇ ၵူၺ်းၼႃႇ ၶွင်ႁဝ်းၼႆႉ ႁဝ်းတိုၼ်း မၢၼ်ႇမႅၼ်ႈၸိုဝ်ႈသႂ် တႄႉတႄႉ ၼႆၵမ်းလဵဝ် ႁဝ်းမႃးႁူမ်ႈၵၼ်ဢၼ်ၼႆႉ ႁူမ်ႈၵၼ်ဢၼ်ၼႆႉ ပေႃးႁဝ်းသမ်ႉယူႇၵႂႃႇ ႁႂ်ႈႁဝ်းဢမ်ႇၶတ်းၸႂ်ႁဵတ်းတႄႉတႄႉ ႁဝ်းသမ်ႉ ႁေႃႇမူၵ်ႇၵႂႃႇၸွမ်း တၢင်ႇၸုမ်းတၢင်ႇၸိူဝ်း ဢဝ်မွၵ်ႈၵႃႈၼၼ်ႉၵေႃႈလႆႈ မွၵ်ႈၵႃႈၼၼ်ႉၵေႃႈ ပေႃးယဝ်ႉ ပေႃးႁဝ်းလႆႈသုၼ်ႇလႆႈဢိတ်ႇသရႃႇ လွတ်ႈလႅဝ်း ပိုၼ်ႉတီႈၵၼ်ၼႆၵေႃႈလႆႈ ႁဝ်းယူႇၸိူင်ႉၼႆၵေႃႈလႆႈ ဢၼ်ၵၢၼ်မိူင်းတႆးႁဝ်းၼႆႉ မၼ်းယႂ်ႇမၼ်းၵႂၢင်ႈၼႃႇ ႁဝ်းဢမ်ႇပေႉထိုင်ၵႂႃႇႁဵတ်းလႆႈ ဢၼ်ၼၼ်ႉတႄႉ ယႃႇပေဝႃႈၸိူင်ႉၼၼ်သေၵမ်း ယႃႇပေဝႃႈၸိူင်ႉၼၼ်သေၵမ်း။ 50 ပၢႆၸွင်ႇၸႄႈဝဵင်း တၢင်းၵႂၢင်ႈ 61,300 လၵ်း ပွၼ်ႉႁွပ်ႈ ဢၼ်ဝႃႈၼၼ်ႉတႄႉ ႁဝ်းလူဝ်ႇၶယၢႆ ႁဝ်းလူဝ်ႇသူၼ်းတုမ်ၵႂၢင်ႈၵႂၢင်ႈ ႁဝ်းသိုၵ်းႁဝ်းဢမ်ႇၵႂႃႇထိုင်ၵေႃႈ ၽႅၼ်ၵၢၼ်ႁဝ်းၵႂႃႇထိုင် ၼမ်ႉၸႂ်ႁဝ်းၵႂႃႇထိုင် ၵႂႃႇႁၢင်ႈႁႅၼ်း လွင်ႈၵႂႃႇႁႂ်ႈႁၢင်ႈႁႅၼ်းၽွမ်ႉၵၼ်ၶိုၼ်ႈမႃးၼႆႉ ၼႂ်းပိုၼ်ႉတီႈ တီႈၼႆႉၼႆႉ ဢၼ်ပဵၼ်တႆးႁဝ်းယူႇတင်းၼမ်ၼႆႉၼႆႉ ႁဝ်းတေသူၼ်းတုမ်ၸိုင်ႈ ႁဝ်းတေႁေႃးၸိုင်ႈ ၶဝ်ၸဝ်ႈလူဝ်ႇႁၢင်ႈႁႅၼ်းၸိုင်ႈ ႁဝ်းသမ်ႉလူဝ်ႇပၼ်တၢင်းယုမ်ႇယမ်ၶဝ်ၸိူင်ႉႁိုဝ် ၼႃႈၵၢၼ်ႁဝ်းၼႆႉ ၸိုဝ်ႈၸႂ်ႈၸိူင်ႉႁိုဝ်ၼႆႉ ဢၼ်ၼႆႉ ႁဝ်းလူဝ်ႇႁၢင်ႈႁႅၼ်းဢၼ်ၼႆႉ သိုၵ်းတႆးႁဝ်းၼႆႉၼႃႇ မိူၼ်ၼင်ႇပိုၼ်ႉတီႈပိူၼ်ႈၵဵပ်း ဢၼ်ၶဝ်ဝႃႈမႃးၵႃႈၼၼ်ႉၼႃႇ ပိူၼ်ႈၵဵပ်းၵႂႃႇဢဝ်ၵႂႃႇၼႆ ပေႃးသူဢမ်ႇၶႂ်ႈၵႂႃႇၵေႃႈ မႃးၸူးႁဝ်းၼၼ်ႉလႄႈၼႃႇ မႃးၽိုၵ်းၵၼ်လႆႈ ဢၼ်ၼၼ်ႉ ႁဝ်းဢမ်ႇၶႂ်ႈၵႂႃႇ ႁဝ်းဢမ်ႇၶႂ်ႈႁဵတ်း မၼ်းၸႂ်ႈၵၢၼ်ၸႂ်ႈၶိူဝ်း ပဵၼ်ၵၢၼ်ၸႂ်ႈၶိူဝ်းပိူၼ်ႈၵူၺ်း ၼႆၸိူင်ႉၼၼ် ႁဝ်းၵေႃႈမႃးၼႆႉ မႃးတီႈႁဝ်းလႄႈၵမ်းၼၼ်ႉ ႁဝ်းၵေႃႈဢႃမိုဝ်းလပ်းဝႆႉလႄႈ သွၼ်ၼႆႉ ၽိုၵ်းလႄႈ ၽိုၵ်းၵၼ်ဢဝ်ၶိုၼ်းမိူဝ်းၶိုၼ်းၼႆႉ ပႃးၵၼ်မိူဝ်းလႄႈ ၶိုၼ်းယူႇၶိုၼ်းၼႆႉ ႁဝ်းၼႆႉ မၼ်းႁဵတ်းလႆႈၵႂႃႇၶၢဝ်းယၢဝ်း တႆးႁဝ်းၼႆႉၵေႃႈ မီးၵူႈတီႈၵူႈလႅၼ်ၼၼ်ႉၼႆႉ တီႈၵူႈလႅၼ်ၼႆႉ သမ်ႉလႆႈၵႂႃႇယူႇပႃးတႂ်ႈ ၸုမ်းယိပ်းၵွင်ႈၵၢင်ႇဢွၼ်ႇဢိတ်းႁေလႄႈ မႃးသင်ႇႁဝ်းမဵဝ်းမဵဝ်းၼႆႉ ၸွင်ႇဢုပၵႃႇႁဝ်း ၵူၼ်းတႄႉၵူၼ်းဝႃႈၼႆႉ ၵႃႈလႆႈယွမ်းပိူၼ်ႈၶႃႈၼႃႇ ၼၼ်ႉ ဝၢင်းတီႈၼၼ်ႉ ဢၼ်ၼၼ်ႉ မၼ်းထုၵ်ႇလီပွႆႇၵၼ်ႁႂ်ႈလႆႈတူၵ်းတႅမ်ႇသေၼၼ်ႉလႄႈ ႁဝ်းလူဝ်ႇလႆႈၶိုတ်းတၼ်းလႄႈၼၼ်ႉၼႃႇ ႁဝ်းလူဝ်ႇလႆႈၽွမ်ႉၵၼ်လႄႈၼၼ်ႉၼႃႇ မၼ်းပဵၼ်ၶၢဝ်းယၢမ်းတီႈႁဝ်းလူဝ်ႇတိုၼ်ႇတူဝ်ၼၼ်ႉ မိူဝ်ႈလဵဝ်ၼႆႉ ႁဝ်းႁဵတ်းၶႅၼ်းၼႆႉ ႁဝ်းဢမ်ႇႁဵတ်း ပေႃးႁဝ်းဢမ်ႇႁဵတ်းတႄႉၵေႃႈ သုမ်းတႄႉ ႁဵတ်းၵေႃႈႁဵတ်း ႁႂ်ႈပဵၼ်ၶွင်ႁဝ်းၼၼ်ႉၼႃႇ ႁႂ်ႈပဵၼ်ၶွင်တႆးၼၼ်ႉၼႃႇ သုၼ်ႇလႆႈႁဝ်းၼၼ်ႉၼႃႇ ႁဝ်းတေႁဵတ်းႁိုဝ် ႁဝ်းတေၽွမ်ႉမၼ်းၸိူင်ႉႁိုဝ် တေႃႈလဵဝ်ၵွၼ်ႇ ၶေႃသိုဝ်ႉၽႂ်သိုဝ်ႉမၼ်းၼႆႉ တေဢဝ်ၾႅတ်ႇတရႄႇ ဢဝ်ဝႃႈထႅင်ႈၵမ်းၵႂႃႇၼၼ်ႉ ႁႂ်ႈပႆၼႆႉ ဝႃႈၵႂႃႇ ႁႂ်ႈမၼ်းၵႆၵႆ ႁဝ်းလူဝ်ႇ ဢၼ်ႁဝ်းႁဵတ်းမိူဝ်ႈလဵဝ်ၼႆႉ ႁဝ်းလူဝ်ႇၶိုင်ၸိူင်ႉႁိုဝ်ၼႆ ပေႃးႁဝ်းၽွမ်ႉသဵင်ပဵင်းပၢၵ်ႇ ၵႅၼ်ႇၶႅင် ဢုပ်ႇၵၼ် ပွင်ႇၸႂ်ၵၼ် ၸွႆႈလိူဝ်ၵၼ် ပဵၼ်ႁူပဵၼ်တႃမူတ်း ၵူၼ်းၼႂ်းမိူင်းတႆးၼႆႉ တႆးႁဝ်းၼႆႉ ၵူႈၸွၵ်းၵူႈၸဵင်ႇၼႆႉ ပဵၼ်ဢၼ်လဵဝ်ၵၼ်မူတ်းၼႆၼၼ်ႉတႄႉ ၵႂၢမ်းလၢတ်ႈႁဝ်းၵေႃႈ လႆႈမီးၵၢၵ်ႈၶၼ်ၶိုၼ်ႈမႃး ၵႂၢမ်းလၢတ်ႈႁဝ်းၵေႃႈ မီးၵၢၵ်ႈၶၼ်ၶိုၼ်ႈမႃး ဢဵၼ်ႁဝ်း ႁႅင်းႁဝ်းၵေႃႈ ယႂ်ႇၶိုၼ်ႈမႃး ႁဝ်းလႆႈႁဵတ်းၵေႃႈ ႁဵတ်းလႆႈဢႃႈ။ ပေႃးဢဵၼ်ႁႅင်းႁဝ်းယႂ်ႇမႃး ၵူၼ်းႁဝ်းၵႂႃႇထိုင်ၵူႈတီႈမႃး ဢၼ်ႁဝ်းလႆႈလၢတ်ႈတေႃႇလုမ်ႈၾႃႉ လၢတ်ႈတေႃႇၵူၼ်းမိူင်း ၵၢၼ်မိူင်းၼႆႉတႄႉ မၼ်းတိုၼ်းမီးဢၵျွင်း မၼ်းတိုၼ်းတဵမ်ထူၼ်ႈဝႆႉလီၼႃႇ ႁဝ်းသၢၼ်ၼႆႉတႄႉၼႃႇ မၼ်းတိုၼ်းဝႃႈလႆႈၼၼ်ႉၼႃႇ မၼ်းတိုၼ်းဝႃႈလႆႈၼၼ်ႉၼႃႇ ထႅင်ႈဢိတ်း လုမ်ႈၾႃႉတေလႆႈမႃးၸတ်းၵၢၼ်ပၼ်ႁဝ်းၽွင်ႈလႄႈ မိူင်းၼႆႉတေလႆႈပဵၼ်ၸိူင်ႉႁိုဝ် မၼ်းသုၵ်ႉသၵ်ႉၸိူင်ႉႁိုဝ် မိူင်းတႆးၶဝ်ၼႆႉပဵၼ်ႁိုဝ် မိူင်းမၢၼ်ႈပဵၼ်ၸိူင်ႉႁိုဝ်ၼႆ လိုၼ်းသုတ်းၼႆႉ မိူင်းတႆးၼႆႉတေလႆႈၸိူင်ႉႁိုဝ်လႃႇၼႆ တေလႆႈမီးၵၢၼ်လိူၵ်ႈတင်ႈ ဢဝ်သဵင်ၵူၼ်းတင်းမိူင်းတင်းၼမ်ဝႃႈ ၼႆ ႁဵတ်းၸိူင်ႉမိူင်းတီႇမေႃႇ ၶွၼ်ႇသူႇၸဝ်ႈယၢမ်ႈလႆႈယိၼ်းၼၼ်ႉၼႃႇ မိူင်းတီႇမေႃႇလႅတ်ႉသတဵတ်ႉဝႃႈၼၼ်ႉ ဢၼ်ယႅၵ်ႈ ဢၼ်ဢွၵ်ႇမႃးတီႈဢိၼ်ႇတူဝ်ႇၼီးသျႃး မိူဝ်ႈပူၼ်ႉမႃး မွၵ်ႈၵႃႈႁိုဝ် 20 ပီၸိူဝ်းၼႆႉယူႇၼၼ်ႉ ဢၼ်ၼၼ်ႉတေလႆႈပဵၼ်ၸိူင်ႉၼၼ်ၼႃႇ ဢၼ်ပိူင်ဢၼ်တႄႉမၼ်းတႄႉၼႆႉ ပေႃးဝၼ်းၼိုင်ႈမႃး မိူဝ်ႈလဵဝ်ၼႆႉ မၼ်းသုၵ်ႉသၵ်ႉၶႃႈၼႆႉ ပေႃးႁဝ်း ဢၼ်ၼႃႇႁဝ်း ယူႇလႆႈၵႂႃႇပဵၼ်တီႈပဵၼ်တီႈ ၼမ်ၶိုၼ်ႈၼမ်ၶိုၼ်ႈၼႆ မိူင်းမၼ်းသုၵ်ႉ တေႁႂ်ႈၵႄႈလႃႇ ပေႃးၼၼ်ၼႆ တေလႆႈဢဝ်ၸႂ်ၵူၼ်းမိူင်းဝႃႈ ၶၼႃႉၵမ်ႇမၵၢၼ်ၵၢၼ်လိူၵ်ႈတင်ႈ ဝႃႈၼၼ် ဢၼ်ၵေႃႇမသျိၼ်ႇ ဝႃႈၼၼ် ဢၼ်လုၵ်ႉမိူင်းၼွၵ်ႈမႃး တေမႃးႁၢင်ႈႁႅၼ်းပၼ်မိူင်းတႆးႁဝ်းၼႆႉ ဝႃႈ သူတေၶႂ်ႈယူႇၸွမ်းမၢၼ်ႈႁႃႉ သူတေၶႂ်ႈယူႇႁင်းၵူၺ်းသူႁႃႉၼႆ ႁႂ်ႈလုမ်ႈၾႃႉပိူၼ်ႈမႃးႁဵတ်းပၼ်ၸိူင်ႉၼႆ ပေႃးလုမ်ႈၾႃႉမႃးႁဵတ်းၸိူင်ႉၼႆ ႁဝ်းလူဝ်ႇႁၢင်ႈႁႅၼ်းဝႆႉၵေႃႈ ပႂ်ႉလူင်းၵူၺ်း ပႂ်ႉလူင်းပၼ်သဵင်ႁဝ်း ၼိုင်ႈၵေႃႉၼိုင်ႈသဵင် ၼိုင်ႈသဵင် ၼိုင်ႈသဵင်ဝႆႉ ၵူၼ်းၼႂ်းမိူင်းႁူမ်ႈတုမ်ႁဝ်းၼႆႉ ပေႃးဝႃႈ ၶိင်ႇယၢမ်းၼၼ်ႉ ၶိင်ႇဢၼ်ႁဝ်းလႆႈလူင်းၼၼ်ႉ တွတ်ႈမႄးၼၼ်ႉ ႁဝ်းတိုၵ်ႉၶႂ်ႈယူႇပဵၼ်တႆးမိူင်းတႆးယူႇၼႆတႄႉ ပေႃးႁဝ်းၼမ်ႁဝ်းၵေႃႈပေႉၵၼ်ၼၼ်ႉ ႁဝ်းၵေႃႈပဵၼ်မိူင်းတႆးတႄႉၵၼ်ၼၼ်ႉတႄႉ ဢဝ်ၵွင်ႈၵၢင်ႇဝႃႈ ပေႃးလိုၼ်းသုတ်းမႃး မိူဝ်ႈလဵဝ်ၵေႃႈ တေဢဝ်ၵွင်ႈၵၢင်ႇဝႃႈ ဢဝ်လၢႆးၵႅမ်ႈဝႃႈ ဢၼ်ၼႆႉၶႂ်ႈပဵၼ်မိူင်းၼၼ်ႉၼႃႇ ၶႂ်ႈပဵၼ်မိူင်းၼႆႉ ဢၼ်ၼႆႉ ၸုမ်းၸၢဝ်းၶိူဝ်းဢၼ်ၼႆႉ ဢၼ်ၼၼ်ႉ မၼ်းမီး မၼ်းၶဝ်ႈပိူင်မၼ်း မၼ်းၶဝ်ႈပိူင်မၼ်း ၸိူဝ်းၼၼ်ႉ မၼ်းထုၵ်ႇလၢႆးမၼ်း မၼ်းမီးပိုၼ်း မၼ်းမီးၽၢင်ႁၢင်ႈသင် ဢၼ်ၼၼ်ႉ မၼ်းပဵၼ်ၽဝ်ႇၽၼ်းၼႆႉၼႆၵူၺ်း။ မၼ်းၶဝ်ႈ ၶႂ်ႈပဵၼ်သင်ပဵၼ်ၼႃႇ မၼ်းမီးတႆးၵူၺ်း မိူဝ်ႈလဵဝ်ၼႆႉ ဢၼ်ႁဵတ်းလႆႈၼႃႇ မၼ်းႁဵတ်းလႆႈတႄႉတႄႉၼႃႇ ဢၼ်ၼၼ်ႉ သူၸဝ်ႈတွင်းဝႆႉလီလီ ဢၼ်ၼႆႉၼႃႇ ၵူၺ်းၼႃႇ တီႈငဝ်းၼႆႉ ႁဝ်းလူဝ်ႇလႆႈမီး ဢဵၼ်ႁႅင်းႁဝ်းၵွၼ်ႇ ၵၢၼ်မိူင်းႁဝ်းၸွမ်းမႃး ၵူၼ်းမိူင်းၵမ်ႉထႅမ်မႃး ပွင်ႇၸႂ်ၵၼ်မူတ်းမူတ်း ပေႃးထိုင်ၶၢဝ်းလူဝ်ႇလႆႈတူၵ်း ၵႅပ်ႈမႄးမႃးၼႆ ႁႂ်ႈႁဝ်းတိုၵ်ႉ ႁဝ်းတေယူႇႁင်းႁဝ်းဝႆႉဢိူဝ်ႈၼႆ ႁႂ်ႈၵူၼ်းၵမ်ႈၼမ် ပေႃးလႆႈဝႃႈ ႁႂ်ႈပေႃးပဵၼ်ၸိူင်ႉၼၼ်ၼႃႇ။ ပေႃးႁဝ်းၼၢၼ်းႁဵတ်းတဵမ်လႆႈ ပဵၼ်လႆႈ မဵဝ်းၼၼ်ႉ သင်ဝႃႈႁဵတ်းမႃးၸိူင်ႉၼၼ်တႄႉ ၵူၼ်းတႆးဢၼ်ၶႂ်ႈၵႂႃႇယူႇၸွမ်းပိူၼ်ႈၵေႃႈမီးဢႃႈ၊ ၵူၼ်းၸၢဝ်းၶိူဝ်းယူႇၼႂ်းမိူင်းတႆး ၶႂ်ႈယူႇၸွမ်းပိူၼ်ႈၵေႃႈမီးဢႃႈ။ ၼၼ်ႉၼႃႇ ပွင်ႇၼမ်ၼမ်မႃးၼႆႉ ၵမ်းၵူၼ်းၼႂ်းမိူင်းႁဝ်း ဢၼ်ယူႇၼႂ်းမိူင်းတႆးၼႆႉ ၶႂ်ႈၵႂႃႇယူႇၸွမ်း ပေႃႈလဵင်ႉၵူၼ်းၵေႃႉၵဝ်ႇၼၼ်ႉၶိုၼ်းၼႆၵေႃႈ ပေႃးၼၼ်ၵႂႃႇလႄႈ မၼ်းၸႂ်ႈလႄႈ မိူဝ်ႈၼၼ်ႉ။ ၵွပ်ႈပိူဝ်ႈၼၼ် ႁဝ်းယႃႇပေႁႂ်ႈယဵၼ်ၼၼ်ႉၼႃႇ၊ ယႃႇပေႁႂ်ႈယဵၼ် ယႃႇပေႁႂ်ႈပဵၼ်ၸိူင်ႉၼၼ်။ ႁႂ်ႈၸႂ်တႆးၵေႃႈ ႁႂ်ႈတိုၵ်ႉမီးလွင်ႈတႆးယူႇ ၶိုၼ်းၶႂ်ႈလႆႈယူႇၼၼ်ႉ။ ဢၼ်ၼႆႉ မၼ်းလႆႈၵမ်းလဵဝ်၊ ဢၼ်ၼႆႉ ဝႃႈႁဵတ်းၵေႃႈ တႄႉၵေႃႈလႆႈ တႄႉပဵၼ်တႄႉၵမ်းလဵဝ်။ ၵေႃႈ ႁဝ်းယႃႇပေၵၢင်တၢင်း၊ ႁဝ်းယႃႇပေၵႂႃႇႁႃယွင်ႇၸွမ်း ၼမ်ႉလၢႆးပိူၼ်ႈ ၸုမ်းၸုမ်းမဵဝ်းမဵဝ်း ႁဵတ်းၼၼ်ၵူၺ်းလႃႈ၊ မၼ်းႁဵတ်းၼၼ်ၵူၺ်းလႃႈ။ ၵၢၼ်ႁဝ်းမီး ၼိုင်ႈ သွင် သၢမ် ႁဝ်းမီးဢၼ်ၼႆႉၼႃႇ ႁဝ်းႁဵတ်းၼႆၵႂႃႇတိၵ်းတိၵ်း။ ပေႃးထိုင်ၶၢဝ်းယၢမ်း လူဝ်ႇႁဵတ်းမႃး လူဝ်ႇလႆႈမႃး လူဝ်ႇလူင်း ၶၼႅၼ်းသဵင်မႃးယဝ်ႉၼႆ လူဝ်ႇတွတ်ႈၶႅပ်းမႃးၼႆ ႁႂ်ႈလႆႈ ႁႂ်ႈႁူႉၵမ်းလဵဝ်ၼၼ်ႉၼႃႇ၊ ႁႂ်ႈလႆႈ ႁႂ်ႈပေႉၵမ်းလဵဝ်ၼၼ်ႉၼႃႇ။ တႃႇတေလႆႈပေႉၸိူင်ႉၼၼ် ပေႃးထိုင်ၶၢဝ်းယၢမ်းၼၼ်ႉၼႃႇ ပေႃးႁဝ်းဢမ်ႇႁၢင်ႈႁႅၼ်းဝႆႉ ႁဝ်းဢမ်ႇၽိုၵ်းဝႆႉ ႁဝ်းဢမ်ႇသူၼ်းတုမ်ၵၼ်ဝႆႉၼႆ မၼ်းၵေႃႈဢမ်ႇပဵၼ်ၼၼ်ႉလႄႈ မဵဝ်းၼၼ်ႉ မၼ်းၵေႃႈဢမ်ႇပဵၼ် မၼ်းၵေႃႈဢမ်ႇမီးယဝ်ႉလႄႈ။ ၵမ်ႈၽွင်ႈၵေႃႈဝႃႈ ၸိူင်ႉဝႃႈၼၼ်ႉၼႃႇ ယူႇ ၽႂ်ပဵၼ်ၶုၼ် ႁဝ်းပဵၼ်ၶႃႈ ပေႃးလႆႈယူႇလီၵိၼ်လီ ၵႃႉၶၢႆႁဵတ်းၼႆ ၸိူင်ႉ ၸွမ်းၼင်ႇၸိူဝ်းပႃးယဵၼ်ႁဝ်းႁဵတ်းမိူဝ်ႈလဵဝ်ၼႆႉၵေႃႈ ႁဝ်းၵေႃႈပေႃးၸႂ်ဝႃႈၼႆ။ ၸိူင်ႉဝႃႈၵေႃႈ တေမီးၼမ်ၼႃႇ၊ ၸိူင်ႉၼႆၵေႃႈ တေမီးၼမ်ၼႃႇ။ ၶႂ်ႈဝႃႈၸိူင်ႉၼႆၵေႃႈ တေမီးၼမ်ၼႃႇ။ ပေႃးမီးၼမ်ၼႆ ပွႆႇႁိုင်ၵႂႃႇ ႁိုင်ၵႂႃႇ ႁဵတ်းၼႆတိၵ်းတိၵ်း မၼ်းၵေႃႈ ထိုင်ႁဝ်းတေၵႂႃႇလူင်းၶၼႅၼ်းသဵင် ႁဝ်းတေၵႂႃႇတွတ်ႈၶႅပ်း ႁဝ်းၵေႃႈလိုၼ်းသုမ်းဢႃႈ။ ႁဝ်းၵေႃႈလိုၼ်းသုမ်းမႃး ပေႃးႁိုင်မႃး ၶွင်မိူဝ်ႈလဵဝ်ၼႆႉ ပေႃးထုၵ်ႇလႆႈဢိုၼ်ဢူမ်ဢိုၼ်ၵၼ်ၼမ်ၼႃႇလႄႈ။ ၸိူင်ႉၼႆ တီႈမေႃႈၶဝ်တႄႉ ပေႃးၶဝ် ပေႃးဝႃႈဝၼ်းလူဝ်ႇၵႂႃႇတွတ်ႈၶႅပ်းၼႆ လုၵ်ႈမိူင်းပႆႇလႅင်းၵႂႃႇ ပႂ်ႉၵၼ်မႅၼ်ႈထႅဝ်ဝႆႉၼၼ်ႉ ပဵၼ်လူင်းမႃး ပေႃးၶဝ်လႆႈလူင်းတွတ်ႈၶႅပ်းမႃးဝႃႈ သူတေယူႇၸွမ်းဢိၼ်ႇတူဝ်ႇၼီးသျႃးၼႆႉ တေယူႇၸွမ်းမိူင်းသူၵူၺ်းၼႆ ယူႇမိူင်းႁဝ်းၵူၺ်းၼႆ မီး 80% ၼႃႇ ဢၼ်တႃႇတေၶႂ်ႈယူႇႁင်းၵူၺ်းၼၼ်ႉ ႁဵဝ်ႇၵေႃႈ မၼ်းလႆႈလႆႈၵၼ်ၼၼ်ႉၼႃႇ။ ၵူၼ်းၶဝ်မီးလၢၼ်ႉပၢႆၵူၺ်း ဢိၼ်ႇတူဝ်ႇၼီး တီႇမေႃႇၼႆႉ လႅတ်ႉသီႇတဵတ်ႉၼႆႉ မိူဝ်ႈၼၼ်ႉ မီးလၢၼ်ႉပၢႆၵူၺ်းၼႃႇ။ ဢိၼ်ႇတူဝ်ႇၼီးသျႃး မီး 200 လၢၼ်ႉၼႃႇ 250 လၢၼ်ႉၼႆယဝ်ႉ။ ၼၼ်ႉၼႃႇ ပိူၼ်ႈဢဝ်ပၵ်းပိူင် မၢႆမီႈဢၼ်ထုၵ်ႇမႅၼ်ႈ ႁဵတ်းဝႃႈႁဵတ်းလႆႈၵေႃႈလႆႈၼႆ။ ပေႃးၵူႈၸိူဝ်ႉၵူႈမဵဝ်းၼႆႉ ႁဝ်းလိူဝ်တီႇမေႃႇၼႆႉၵႂႃႇၼမ်ၼႃႇ။ ဢၼ်ႁဝ်းလိူဝ်ၵႂႃႇၼမ်ၼႆႉ မီးၼမ်ႉၸႂ်ႁဵတ်းတၢင်းႁဵတ်းႁဝ်းၼႆႉၵူၺ်းၼႃႇ၊ ၼမ်ႉၸႂ်ႁဝ်းႁဵတ်းတၢင်းႁဵတ်းႁဝ်းၼႆႉၵူၺ်းၼႃႇ ယၢမ်ႈလိူဝ်ၶဝ်။ ၼၼ်ႉၼႃႇ ႁဝ်းၵေႃႈလူဝ်ႇဢဝ်တွၼ်ႈသွၼ်မိူင်း ဢၼ်ပိူၼ်ႈယၢမ်ႈလႆႈမိူင်းမႃး ပိူၼ်ႈႁဵတ်းလႆႈ ႁဝ်းလူဝ်ႇႁဵတ်းလႆႈ ႁဝ်းလူဝ်ႇႁၢင်ႈႁႅၼ်းဢီႈသင်ဝႆႉ ႁဝ်းလူဝ်ႇတဵမ်ၸိုဝ်ႈဝႆႉ ၽၢႆႇၵၢၼ်မိူင်း ၽၢႆႇၵူၼ်းမိူင်းၼႆ။ ဢၼ်ၼႆႉလူဝ်ႇဝူၼ်ႉသိုဝ်ႈဝႃႈသိုဝ်ႈမၼ်းႁေ ဢုပ်ႇၵၼ်ၼႃႇ ၽူႈမီးဢမ်းၼၢတ်ႈၶဝ်ၼႆႉ ႁဝ်းလူဝ်ႇဢုပ်ႇၵၼ်။ ၵူၼ်းၵေႃႉလဵဝ် မၼ်းဢမ်ႇႁူႉၵူႈမဵဝ်းလူးၼႃႇ။ ၸုမ်းၼႆႉႁူႉမဵဝ်း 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 မႃးၸူးၵၼ်။ သိုၵ်းၵေႃႈဢမ်ႇႁူႉၵူႈမဵဝ်းလူး၊ ၵူၼ်းၵၢၼ်မိူင်းၵေႃႈဢမ်ႇႁူႉၵူႈမဵဝ်းလူး၊ ၵူၼ်းမိူင်းၵေႃႈဢမ်ႇႁူႉၵူႈမဵဝ်းလူး။ တႄႇဝႃႈ ၵူၼ်းၸိူဝ်းဢမ်ႇႁူႉ ၵူၼ်းဢၼ်ႁူႉမဵဝ်းမဵဝ်း မႃးၸူးၵၼ်ၼႆႉ ပဵၼ်ဢၼ်ပဵၼ်ၵၢၼ်ဢၼ်ႁဝ်းလူဝ်ႇၵူႈၸိူဝ်ႉၵူႈမဵဝ်းလႄႈ ပေႃႇမႃးၼၼ်ႉၼၼ်ႉ ပဵၼ်မႃးၼၼ်ႉ ႁၢင်ႈႁႅၼ်းမႃးၼၼ်ႉၼၼ်ႉလႄႈ ဢၼ်ၼၼ်ႉတေလႆႈမႃးၵၼ်ၼၼ်ႉၼႃႇ။ ၵွပ်ႈပိူဝ်ႈမီးၸုမ်းဢွၼ်ႇဢိတ်းဢိတ်းၵူၺ်းၼႆႉ ဢၼ်ႁဵတ်းမႃးၸိူင်ႉၼၼ် ၽိတ်းၽိတ်းၽူၼ်ၽူၼ်ၸိူင်ႉၼၼ်ၼႆႉၵေႃႈ ၵၢၼ်ႁဝ်းဢမ်ႇၶိုၼ်ႈယႂ်ႇ ႁဝ်းသုမ်းပိူၼ်ႈ ႁဝ်းဢမ်ႇ ဢၼ်တၢၼ်ႇၼႆႉပဵၼ် ႁဝ်းဢမ်ႇပဵၼ်မႃးၸိူင်ႉၼၼ် ၵွပ်ႈပိူဝ်ႈပဵၼ်မႃးၼေႃႈ ၸိူင်ႉၼၼ်ၼႃႇ။ ဢၼ်ၼႆႉ 30 ပေႃးၼႅတ်ႈၶိုၼ်ႈထႅင်ႈၵေႃႈ ဢၼ်ၼႆႉၵေႃႈ ဢၼ်ၼႆႉၵေႃႈ ၸွႆႈၸွႆႈဢုပ်ႇၵၼ်ၼႃႇ။ ၵူၼ်းတႆးႁဝ်းၼႆႉ ထွမ်ႇလႆႈယိၼ်းၼႆၵေႃႈ ပေႃးႁၵ်ႉၸိူဝ်ႉၶိူဝ်းတႄႉ ၶႂ်ႈတႄႉၼႆၵေႃႈ လူဝ်ႇၵမ်ႉထႅမ်ၵၼ် ဢုပ်ႇၵၼ်။ မီးတၢင်းႁၼ်ထိုင် လၢတ်ႈမႃး လၢတ်ႈမႃး ႁႂ်ႈတေႃႇႁႂ်ႈၵူၼ်းတင်းၼမ်လႆႈႁူႉ လႆႈပွင်ႇ ၸႂ်ႈၽွင်ႈ ဢမ်ႇၸႂ်ႈၽွင်ႈ မၼ်းပဵၼ်ႁႃႉ။ ဢၼ်ၸႂ်ႈၵေႃႈ လႆႈမီးၼႆၵေႃႈ ပေႃးဝႃႈ တၢင်းႁၼ်ထိုင်ႁဝ်းၼႆႉ မိူၼ်ၵၼ်ၵႂႃႇ တင်းၼမ်တင်းၼမ် လၢႆၵေႃႉ လၢႆမူႇလၢႆၸုမ်းၼႆၵေႃႈ ၵေႃႈတေပဵၼ်မႃးၼၼ်ႉၼႃႇ၊ တေပဵၼ်မႃး ဢၼ်လီၶိုၼ်ႈမႃးတိၵ်းတိၵ်းၼၼ်ႉၼႃႇ။ ၸင်ႇဝႃႈ ၵၢၼ်ဝၢၼ်ႈၵၢၼ်မိူင်း ႁဝ်းၵေႃႈ လူဝ်ႇလႆႈ ယႅတ်ႉသႅဝ်းႁူႉတၼ်း သေလႄႈ ဢွၼ်ၵၼ်ႁဵတ်း ႁူမ်ႈၵၼ်ႁဵတ်းၼၼ်ႉၶႃႈၼႃႇ။ မီးၵႂၢမ်းထုၵ်ႇ ၵႂၢမ်းၵပ်းထုၵ်ႇဢၼ်ၼိုင်ႈ ၶႃႈလႆႈႁၼ်မႃး မိူဝ်ႈၵႆႈဝႃႈ ၽူႈၶဵၼ်ႁဝ်း ဢၼ်ယိပ်းလႅဝ်း ယိပ်းမိတ်ႈႁေ တေႃႇၼႃႈႁဝ်းၼၼ်ႉ တမ်ႈပေႃးလီၵူဝ် တၢၼ်ႇဢၼ်ပဵၼ်မႁႃမိၵ်ႈႁေလႄႈ မႁႃမိၵ်ႈဢၼ်တူႉႁေလႄႈ ယူႇၸမ်ႁဝ်းႁေ လႆႈၵိၼ်ၵိၼ်ယုမ်ႉယုမ်ႉၸမ်ႁဝ်းၼၼ်ႉ လီၵူဝ်လိူဝ်ဢၼ်ၼၼ်ႉၼႆဝႃႈ လီၵူဝ်လိူဝ်ၽူႈၶဵၼ်ႁဝ်း ဢၼ်ယိပ်းလၢပ်ႇယိပ်းလႅဝ်းယူႇတေႃႇၼႃႈႁဝ်းၼၼ်ႉဝႃႈၼႃႇ။ ဢၼ်ၼႆႉ ၵၢမ်ႇၵပ်းထုၵ်ႇဢီးဝတ်း ဢဝ်မႃးၽၢၵ်ႇၵၼ်။ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ ယွၼ်းလိုဝ်ႈၵႃႈၼႆႉၵွၼ်ႇၼႃႇ။ ၵေႃႈ ၺႃးၵၼ်ထႅင်ႈမႂ်ႇၶႃႈ။ ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။